ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵိုင်ႇတၢၼ်ႇႁတ်းယူႇ ႁေႃးဝႆႉမိူဝ်ႈဝၼ်းထီႉ 14 လိူၼ်ဢေႃးၵၢတ်ႉ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တေၵေႃႈတူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆ ဢဝ်တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တေဝႃႈပဵၼ်ႁဝ်းမီးႁဝ်းတဵၼ်ႈ ဝႃႈႁဝ်းဢုပ်ႉပိူင်ႇၽွင်းငမ်းသေသင်လႆႈၼႆ ဢဝ်တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၵႂႃႇ ပူၼ်ႉၶိင်ႇပူၼ်ႉၶၢဝ်း ပူၼ်ႉဝၼ်းပူၼ်ႉလိူၼ်ပူၼ်ႉပီမႃး တေႃႇထိုင်မိူဝ်ႈလဵဝ် မီးဢၼ်လႂ်သေၸိူဝ်းလွင်ႈတီႈဝႃႈ ပဵၼ်ႁဝ်းမီးႁဝ်းတႄႉၼႆႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈမၼ်းမီးလွင်ႈတၢင်းယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁဝ်းမီးႁဝ်း ပဵၼ်တူဝ်ႁဝ်း ပဵၼ်ၶၼ်ႇထႃႇၶွင်ႁဝ်းၼၼ်ႉ။ ၼႂ်းလွင်ႈတၢင်းဝိပတ်ႉသၼႃႇၼႆႉၼႆ သမ်ႉတေလႆႈႁူႉႁၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇ တိုၼ်ႇလႆႈယဝ်ႉၼၼ်ႉၼႃႇ ဝူၼ်ႉတူၺ်းဢီႈလီၼႃႇ ပဵၼ်ႁိုဝ်ၼၼ်ႉၼႃႇ ပဵၼ်ႁဝ်းတႄႉႁႃႉ ဢမ်ႇပဵၼ်ႁဝ်းတႄႉႁႃႉၼႆ တိုၼ်ႇၼႆလႄႈ ဝူၼ်ႉတူၺ်းဢီႈလီၼႆ ဢဝ်လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ ႁၼ်သၽႃႇဝပိူင်တႄႉတီႈမၼ်းပဵၼ်ယူႇ ဝူၼ်ႉႁႃသၽေႃးပိူင်တႄႉတီႈမၼ်းပဵၼ်ယူႇ ပေႃးႁူႉလွင်ႈတၢင်းဝႃႈ မၼ်းဢမ်ႇၸႂ်ႈၶွင်ႁဝ်းသေတႃႉၼႆၵေႃႈ ႁဵတ်းလီလႄႈႁဵတ်းၸႃႉၼႆၵေႃႈ မၼ်းသမ်ႉသူင်ႇၽွၼ်းဢၵျူဝ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢမ်ႇၸႂ်ႈႁဝ်းၼႆ ၶႂ်ႈႁဵတ်းသင်ၵေႃႈႁဵတ်းၵႂႃႇတႄႉ ဢမ်ႇၸႂ်ႈၼင်ႇၵဝ်ႇ။ မၼ်းပဵၼ်ၶွင်ႁဝ်းယဝ်ႉၼႆ ၼင်ႇႁိုဝ်လႄႈ မၼ်းသမ်ႉတေပဵၼ်ၽွၼ်းလီ တႃႇၸၢတ်ႈၼႆႉလႄႈၸၢတ်ႈၼႃႈၼႆႉ ပေႃးဝႃႈႁဝ်းမႃးႁဵတ်းၵၢၼ်တၢင်းလီၼႆႉ တၢၼ်ႇႁဝ်းတေႁတ်းၸုၼ်ႉတူဝ်ၸုၼ်ႉၸႂ်လႆႈၼႆႉ လိူဝ်သေဝႃႈၼင်ႈၽႃႇဝၼႃႇ လိူဝ်သေဝႃႈႁဵတ်းၵၢၼ်တြႃးၼႆႉ မၼ်းတေႁၼ်လႆႈလီလီ။ ပေႃးၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပေႃးၼိမ်တူဝ်ၼိမ်ၸႂ်လႆႈ မၼ်းပေႃးႁၼ်လီလီၼၼ်ႉၵႃႈ။ ၵူၺ်းၵႃႈ လွင်ႈၵၢၼ် တီႈဢၼ်ႁဝ်းလႆႈယုၵ်ႉလူႇတၢၼ်းပၼ် ၽြႃး တြႃး သင်ႇၶႃႇယဝ်ႉၼႆ မၼ်းႁၼ်လႆႈလီလီ မၼ်းပဵၼ်ၸိူဝ်ႉမႃးၼႆ ၵွပ်ႈပိူဝ်ႈၵူႈပွၵ်ႈပွၵ်ႈပူၼ်ႉမႃးၼႆႉၼႆ ႁဝ်းဢဝ်မၼ်းဝႃႈသဵင်ႈသဵင်ႈ ၸွမ်းၸႂ်မၼ်းသဵင်ႈသဵင်ႈ ဢမ်ႇၶတ်း ဢမ်ႇႁတ်းၶတ်းမၼ်း မၼ်းႁႂ်ႈၵူဝ်ၵေႃႈၵူဝ် မၼ်းႁႂ်ႈၶၢၼ်ႉၵေႃႈၶၢၼ်ႉ မၼ်းႁႂ်ႈၶၢၼ်ႉၵေႃႈၶၢၼ်ႉ မၼ်းႁႂ်ႈလိုမ်းၵေႃႈလိုမ်း မၼ်းႁႂ်ႈၼိုင်ၵေႃႈၼိုင် မၼ်းႁႂ်ႈၽိုၼ်ႉႁႂ်ႈတူင်ႉ ႁႂ်ႈၶၢႆႉႁႂ်ႈလၢႆႈၼႆၵေႃႈ ဢဝ်ၸႂ်မၼ်းဝႃႈသေႇသေႇ။ ၸင်ႇဝႃႈ ၵၢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ သမ်ႉပဵၼ်ၼၼ်ၼႆႉ ဢၼ်လမ်ႇလွင်ႈမၼ်းတႄႉ ပိူင်လူင်မၼ်းတႄႉ မိူဝ်ႈၺၢၼ်ႇပိင်ႇၺႃႇႁဝ်း ယင်းပႆႇႁၼ် ပႆႇဝူၼ်ႉလႆႈလႅင်းလီလီၼၼ်ႉ ၵေႃႈတေလႆႈႁူႉယူႇၼႂ်းတူဝ်ၽႂ်ၸႂ်မၼ်း။ ၵၢၼ်တီႈႁဝ်းမႃးႁဵတ်းၵၢၼ်တြႃးၼႆႉၼႆၵေႃႈ မၼ်းမီးဢထိထၢၼ်ႇ ႁင်းၽႂ်ႁင်းမၼ်းၼင်ႇၵဝ်ႇ။ ဢေႃႈ ႁဝ်းဢထိထၢၼ်ႇ ပူၼ်ႉမႃးယဝ်ႉ ဝၼ်းမိူဝ်ႈၼႆႉ ထိုင်ဝၼ်းထီႉ 14 မႃးယဝ်ႉၵေႃႈၼႆႉ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ မၼ်းၵေႃႈတေပဵၼ်ၶမ်ႈၶိုၼ်း သုတ်း ဢၼ်ႁဝ်းလႆႈဢဝ်ဢထိထၢၼ်ႇမႃး 15 ဝၼ်းၼႆႉၼႆႉ ဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထူၼ်ႈ 14 ၼႆႉ။ ဢထိထၢၼ်ႇၼႆႉၵေႃႈ မၼ်းၵေႃႈၸမ်တဵမ်ထူၼ်ႈမႃးလွႆးလွႆး လႄႈသင် ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈဢထိထၢၼ်ႇ ဢၼ်ဝႃႈၼၼ်ႉၼႆႉ မၼ်းပဵၼ်သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ ဢထိထၢၼ်ႇမၢၼ်ႇမႅၼ်ႈၼႆႉ လႆႈဝႃႈ ဢထိထၢၼ်ႇႁဝ်းၵေႃႈ မၼ်းတေဢမ်ႇလူႉၼၼ်ႉၼႃႇ။ လႆႈမႃး 14 ဝၼ်းယဝ်ႉလူး မိူဝ်ႈပူၵ်း 15 ဝၼ်းၼႆႉၵေႃႈ ဢၼ်ၼႆႉႁဝ်းဝႃႈတွၼ်ႈ တွၼ်ႈဢၼ်တႄႉတႄႉမၼ်းၼၼ်ႉ 15 ဝၼ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵၢၼ်တီႈဢၼ်ႁဝ်းႁဵတ်းတြႃးၼႆႉ မိူဝ်ႈလႂ်မိူဝ်ႈၼၼ်ႉ ပွၵ်ႈလႂ်ပွၵ်ႈၼၼ်ႉ ဝၼ်းလႂ်ဝၼ်းၼၼ်ႉၼႆႉၵေႃႈ ႁိုင်ပေႃးပူၼ်ႉၵႂႃႇ။ ဢဝ်တင်ႈတႄႇႁဝ်းတႄႇၸႃႉမႃး ၵူႈငဝ်ႈပိုင်းမၼ်းၼႆႉ တင်ႈတႄႇႁဝ်းမႃး ၶဝ်ႈဢထိထၢၼ်ႇယဝ်ႉၼႆႉ ဢၼ်လႂ်တီႈဢမ်ႇပႆႇႁတ်းၼႆႉၵေႃႈ လူဝ်ႇမေႃႁတ်းမႃးၼႆႉၼႃႇ။ ဢၼ်မဵဝ်းလူဝ်ႇၵူဝ်ၵေႃႈလူဝ်ႇၵူဝ်၊ မဵဝ်းဢၼ်လူဝ်ႇၵူဝ်ၵေႃႈ ဢမ်ႇလီၵူဝ်ၼႆႉၼႃႇ။ မဵဝ်းဢၼ်လီၵူဝ်ၼႆႉ မၼ်းပဵၼ်လွင်ႈၵၢၼ်တြႃးၼႆႉ မၼ်းဢမ်ႇလီၵူဝ်။ မဵဝ်းဢၼ်ႁတ်းဢၼ်ဝႃႈၼၼ်ႉ ႁတ်းလွင်ႈတြႃးၼႆႉ ဢၼ်ၼႆႉမၼ်းပဵၼ်မဵဝ်း မၼ်းၵိုင်ႇတၢၼ်ႇလူဝ်ႇႁတ်းယူႇ။ မၼ်းၵိုင်ႇတၢၼ်ႇထုၵ်ႇလီၵူဝ်၊ မၼ်းၵိုင်ႇတၢၼ်ႇထုၵ်ႇလီၵၢၼ်ႉ တီႈၶၢၼ်ႉမၼ်း။ ၼႆႉမႃးဝူၼ်ႉထတ်းသၢင်တူၺ်းၼႆႉၵေႃႈ ၸိူင်ႉၶႃႈ ၶၢဝ်းယၢမ်းမၼ်းမႃးၵေႃႈ မၼ်းၵေႃႈၸမ်ထိုင်ယွတ်ႈထိုင်ပၢႆယဝ်ႉ တီႈဢၼ်ဢထိထၢၼ်ႇ တီႈဢၼ်ႁဝ်းလႆႈမႃးဢွၼ်ၵၼ်ႁဵတ်း ပိုတ်ႇၸၢင်ႈၵမ်ၽၢင်တြႃး ၼႂ်းၶၢဝ်းတၢင်း 15 ဝၼ်းၼႆႉၼႆႉၵေႃႈ ဝၼ်းမိူဝ်ႈၽုၵ်ႈ ထိုင်ဝၼ်းမိူဝ်ႈၽုၵ်ႈမႃးၼႆႉၵေႃႈ ႁဝ်းမႃးဝူၼ်ႉထတ်းသၢင်တူၺ်း ဢၢပ်ႈတေဢမ်ႇႁဵတ်းလႆႈၵေႃႈ ႁဵတ်းလႆႈမႃးယဝ်ႉ။ ထိုင်ၶႃႈ ၶၢဝ်းယၢမ်းမၼ်းမႃးၵေႃႈ ၸမ်မႃးလွႆးလွႆးယဝ်ႉၼႆလႄႈ ဢၼ်ၸႃႉဢထိထၢၼ်ႇယူႇ ၼႂ်းၶၢဝ်းတၢင်း 1 လိူၼ်ၵေႃႈ ပွင်ႇဝႃႈ ၶဝ်ႈမႃးၶိုင်ႈၼိုင်ႈယဝ်ႉ ၼင်ႇၵဝ်ႇဢႃႈ။ ပေႃးယၢင်ႈတၢင်းၵေႃႈ မၼ်းမႃးၶိုင်ႈတၢင်းယဝ်ႉဢႃႈ။ ၵူၺ်းၵႃႈ ဢၼ်ဢထိထၢၼ်ႇယူႇ 3 လိူၼ်ၼႆႉၵေႃႈ ၼႂ်း 100 ပုၼ်ႈၵေႃႈ မၼ်းၶဝ်ႈမႃး 20 ပုၼ်ႈဢႃႈ ၵိုတ်း 80 ပုၼ်ႈဝႆႉ။ လႆႈဝႃႈ လွင်ႈတၢင်းဢၼ်ၶတ်းၸႂ်မဵဝ်းၼႆႉ လွင်ႈတၢင်းဝီႇရိယတၢင်းမဵဝ်းၼႆႉၼႆႉ မၼ်းမျၢတ်ႈၼႃႇ။ ဢမ်ႇမီးဢၼ်လႂ်တႅၵ်ႇဢႃႈ။ မီးဢုတ်ႉၸႃႇရတၼႃႇၵႅဝ်ႈမျၢတ်ႈ ၵႃႈႁိုဝ်ၼႆၵေႃႈ ယင်းဢမ်ႇမျၢတ်ႈတၢၼ်ႇႁဝ်းလႆႈမႃးမီးလွင်ႈတၢင်းပွႆႇၽႃႈဝၢင်း လွင်ႈတၢင်းႁေႃတၢင်းႁိူၼ်း လွင်ႈတၢင်းဢၼ်ၵၢၼ်သုၵ်ႉသၵ်ႉ ပွႆႇၽႃႈဝၢင်းလုၵ်ႈလၢင်း ပွႆႇၽႃႈဝၢင်းလွင်ႈဢုတ်ႉၸႃႇ ပွႆႇၽႃႈဝၢင်းလွင်ႈၵႃႉလွင်ႈၶၢႆ လွင်ႈၵၢၼ်တႃႇတေႁဵတ်း ၼႆႉၵေႃႈ ၵွပ်ႈပိူဝ်ႈ ဢၼ်မႃးႁဵတ်းၼႆႉၼႆႉ မႃးၸၢင်ႈတိုဝ်းၵမ်ၼႆႉၼႆႉၵေႃႈ မၼ်းၵေႃႈသမ်ႉပဵၼ်ပုၼ်ႈတႃႇ ဢၵျွင်းၸၢတ်ႈၼႆႉလႄႈၸၢတ်ႈၼႃႈ။ သင်ဝႃႈၵူၼ်းၼႂ်းဝၢၼ်ႈမိူင်းၼႆႉ မၼ်းသုၵ်ႉသၵ်ႉၼင်ႇၵဝ်ႇ၊ မၼ်းၵပ်းၵၢႆႇလူၺ်ႈလွင်ႈၵူၼ်းၼႆႉသုၵ်ႉသၵ်ႉၼႆ။ ၵူၼ်းႁဝ်းၼႆႉ ပေႃးမီးဢႃႇၼႃႇဢမ်ႇၼၢတ်ႈမႃးၼႆႉ ပေႃးမၼ်းပဵၼ်ၵူၼ်းလီၵေႃႉၼိုင်ႈၼႆၵေႃႈ ဢွၼ်ၵူၼ်းတုၵ်ႉၶသဵင်ႈသဵင်ႈ။ ၵူၼ်းမီးဢႃႇၼႃႇဢမ်ႇၼၢတ်ႈလႄႈသင် ၵူၼ်းမီးငိုၼ်းမီးၶမ်းလႄႈသင် ပေႃးဝႃႈမၼ်းၸႂ်မၼ်းလီ မၼ်းယၢမ်ႈႁဵတ်းလွင်ႈတၢင်းလီၼႆၵေႃႈ ၵူၼ်းၼႂ်းဝၢၼ်ႈၵေႃႈတုၵ်ႉၶ ၵူၼ်းၼႂ်းႁိူၼ်းၵေႃႈတုၵ်ႉၶ ဢမ်ႇၵတ်းယဵၼ်လႆႈ။ ယႂ်ႇၵိုဝ်းၵေႃႈတုၵ်ႉၶ မၼ်းတုမ်ႉတိူဝ်ႉၵႂႃႇသဵင်ႈသဵင်ႈၼၼ်ႉၼႃႇ။ ၸင်ႇဝႃႈ ဝၢၼ်ႈမိူင်းၼႆႉ မၼ်းသုၵ်ႉသၵ်ႉ မၼ်းၵပ်းၵၢႆႇလူၺ်ႈၵူၼ်းႁဝ်း မၼ်းပွင်ႇႁူႉၼႆႉ မၼ်းသုၵ်ႉသၵ်ႉ။ ပေႃးဝႃႈမၼ်းၵႂႃႇယူႇၸွမ်းဢၼ်မဵဝ်းဢမ်ႇလီၼႆႉ ပေႃးၵႂႃႇယူႇၸွမ်းၵူၼ်းဢၼ်မီးဢႃႇၼႃႇဢမ်ႇၼၢတ်ႈၼႆၵေႃႈ ဢွၼ်ဢဝ်ၵူၼ်းဝၢၼ်ႈၵူၼ်းမိူင်းတုၵ်ႉၶသဵင်ႈသဵင်ႈ ဢမ်ႇၵတ်းယဵၼ်သိူဝ်းသႃႇလႆႈ။ ဝၢၼ်ႈလႂ်မိူင်းလႂ်ဢိူင်ႇလႂ်ၵေႃႈ ဝၢၼ်ႈၼၼ်ႉမိူင်းၼၼ်ႉဢိူင်ႇၼၼ်ႉ တုၵ်ႉၶယွၼ်ႉမၼ်းၼႆႉၼႃႇ။ မၼ်းၵပ်းၵၢႆႇလူၺ်ႈလွင်ႈၸႂ်ၼႆႉလွၼ်ႉလွၼ်ႉၼႃႇ။ ၼႆႉၵေႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ တေလႆႈဝႃႈ မၼ်းၵိုင်ႇတၢၼ်ႇ တေမီးလွင်ႈတၢင်းၶတ်းၸႂ်၊ ၵိုင်ႇတၢၼ်ႇ မီးလွင်ႈတၢင်းဝီႇရိယ၊ ၵိုင်ႇတၢၼ်ႇ ဢၼ်ႁဝ်းထုၵ်ႇလီႁဵတ်းယူႇ မီးၵႃႈမီးၶၼ်ယူႇ။ မိူၼ်ၼင်ႇ ၵူၼ်းႁဝ်းၼႆႉၼႆဝႃႈ ၵိူတ်ႇမႃးယူႇ 100 ပီၵေႃႈယဝ်ႉဝႃႈ ပေႃးယင်းပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်တုၵ်ႉၶပဵၼ်ဢၼတ်ႉတၼၼ်ႉ ဢၼ်လႂ်ဢမ်ႇလႆႈ ဢၼ်ပွင်ႇၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ထမ်းမီးႁၼ် ႁၼ်တုၵ်ႉၶၼႆႉ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢမ်ႇႁၼ်တုၵ်ႉၶ ဢမ်ႇႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ၵိူတ်ႇမႃးယူႇ 100 ပီၼႆႉၵေႃႈ ဢမ်ႇမီးၵႃႈမီးၶၼ်ဝႃႈ သုမ်းလွၵ်ႇသုမ်းလၢႆၵူၺ်းဝႃႈ။ ဢၼ်ႁဝ်းမႃးႁၼ် ၼိုင်ႈၵႅပ်ႉၼိုင်ႈၵမ်း ၼိုင်ႈပွၵ်ႈၼႆႉၼႆႉ ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတၼႆႉ ႁၼ်ၸူဝ်ႈၵႅပ်ႉဢွၼ်ႇၵမ်းလဵဝ် ႁၼ်ၵမ်းၼိုင်ႈၵူၺ်းၵေႃႈ ယင်းမီးၵႃႈၶၼ်လိူဝ်ၵူၼ်းဢၼ်မီးဢႃႇယုပဵၼ်ပၢၵ်ႇပၢႆၵွၼ်ႇဝႃႈ။ မၼ်းမီးဢႃႇယုဢသၢၵ်ႈပၢၵ်ႇပၢႆၵေႃႈ ဢမ်ႇယၢမ်ႈႁၼ်ဢီႈပွၵ်ႈ တုၵ်ႉၶပဵၼ်ႁိုဝ်ၵေႃႈဢမ်ႇႁူႉ တေလႆႈႁဵတ်းႁိုဝ်လႄႈ ပေႃးတေပူၼ်ႉမၼ်းလႆႈၼႆၵေႃႈဢမ်ႇႁူႉ။ ၼႆႉၵေႃႈသုမ်းလၢႆဝႃႈ ထဝ်ႈၵေႃႈပိူဝ်ႈၵိၼ်ၶဝ်ႈဝႃႈ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်ၵူၺ်းဝႃႈ ထဝ်ႈလွၵ်ႇထဝ်ႈလၢႆ ဢမ်ႇမီးဢၵျူဝ်း ဢမ်ႇမီးၽွၼ်းလီသင်ဝႃႈ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ယႃႇပေၵူဝ်မၼ်းၵႄႇ ႁဵတ်းလႆႈၼမ်ၵႃႈႁိုဝ် ယွၼ်းလႆႈၼမ်ၵႃႈႁိုဝ် မၼ်းတေႁၼ်ၼမ်ၵႃႈၼၼ်ႉ။ တုၵ်ႉၶၼႆႉ မၼ်းမႃးမွၵ်ႈၵႃႈႁိုဝ် မၼ်းပဵၼ်မွၵ်ႈၵႃႈႁိုဝ် မၼ်းတေႁၼ်။ ပေႃးတူၺ်းတူၺ်းတူၺ်း မၼ်းၼႆႉႁၼ် မၼ်းၼႆႉယွမ်းႁပ်ႉ မၼ်းၼႆႉၽိုၵ်းၵႂႃႇတိၵ်းတိၵ်း။ ယၢမ်ႈယိူၼ်ႉလႆႈမႃး 1 ၸူဝ်ႈမူင်းၼႆၵေႃႈ ပူၼ်ႉၵႂႃႇ ၸူဝ်ႈမူင်းပၢႆ ပူၼ်ႉၵႂႃႇ ၸူဝ်ႈမူင်းၶိုင်ႈ 2 ၸူဝ်ႈမူင်း ၵေႃႈလႆႈဝႃႈ မၼ်းတူဝ်းတွၼ်းမႃးယဝ်ႉၼႃႇ။ ႁူႉဝႃႈ ပူၼ်ႉမႃးၶၢဝ်းတၢင်းယူႇ 13 14 ဝၼ်းတႄႉၵေႃႈ ဝူၼ်ႉဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ တေၵႃႈၼင်ႇၵဝ်ႇယဝ်ႉ 2 ၸူဝ်ႈမူင်းတႄႉၵေႃႈ တေထိုင်ၵၼ်ယူႇၵႃႈ။ ၵူၺ်းၵႃႈ ဢမ်ႇထိုင်ၵၼ်ၼႆသေတႃႉၵေႃႈ ႁူႉဝႃႈမၼ်းတေတူဝ်းတွၼ်း ႁူႉဝႃႈမၼ်းတေမီးတၢင်းၶတ်းၸႂ်မႃးလိူဝ်ၵဝ်ႇၵႃႈ။ ႁဝ်းဝႃႈ ပွၵ်ႈၼႆႉ ပေႃးမႃးႁဵၼ်းႁူႉဝႆႉၵေႃႈ ပိူဝ်ႈဢၼ်ႁဝ်းတေပိုတ်ႇယၢဝ်းၸိူင်ႉၼႆ ဢမ်ႇပေႃးမီး ဢမ်ႇႁူႉလူငဝ်ႈပိုင်းမၼ်းတႄႉၵေႃႈ 7 ဝၼ်း 9 ဝၼ်း ႁဵတ်းၵေႃႈႁႂ်ႈမႃး 11 ဝၼ်း ႁဵတ်းၵေႃႈႁႂ်ႈမႃး 15 ဝၼ်းၼၼ်ႉၼႃႇ။ ၵူၺ်းၵႃႈ ဢၼ်တေႁဵတ်းတႄႉတႄႉ မၼ်းၵေႃႈမီး 13 ဝၼ်းၵူၺ်းၼင်ႇၵဝ်ႇ။ ႁဝ်းဝႃႈ 15 ဝၼ်းၼႆႉ မၼ်းပဵၼ်ၸိုဝ်ႈမၼ်းၵူၺ်း။ ႁဝ်းဝႃႈ ဝၼ်းထူၼ်ႈၼိုင်ႈတႄႉ ပၢႆးၶမ်ႈဝႃႈ မၼ်းတေတႄႉလႆႈႁဵတ်း 1 ၸူဝ်ႈမူင်းၵူၺ်းၼႃႇ။ ႁဝ်းပိုတ်ႇပၢင်တြႃးယဝ်ႉၵေႃႈ မၼ်းလႆႈႁဵတ်းတႄႉတႄႉလူး။ ဝၼ်းဢွၵ်ႇမၼ်းၼႆႉၵေႃႈ 8 မူင်းထိုင် 10 မူင်းဢွၵ်ႇၼႆၵေႃႈ မၼ်းၵေႃႈလိူဝ်မႃးဢိတ်းၼိုင်ႈၵူၺ်းၼႃႇ။ ပေႃးယဝ်ႉၵေႃႈ ႁဝ်းၵေႃႈ ပေႃးလူဝ်ႇ ပွၵ်ႈၽႂ်ပွၵ်ႈမၼ်းယဝ်ႉၼႃႇ။ မၼ်းလႆႈႁဵတ်းတႄႉတႄႉ မီး 13 ဝၼ်းၵူၺ်းၼႃႇ။ ၵူၺ်းၵႃႈ ဢၼ်ႁဝ်းယၢမ်ႈပိုတ်ႇမႃး ၵူႈတီႈၵူႈတၢင်းၼႆႉ ပုၼ်ႈတႃႇၵူၼ်းတင်းၼမ်ၼႆႉ 15 ဝၼ်းၼႆႉ ႁဝ်းဝႃႈပဵၼ်ပွၵ်ႈၵမ်းထူၼ်ႈၼိုင်ႈဢႃႈ။ တီႈဝတ်ႉၼတ်ႉတဝိပသ်သၼႃႇ တီႈၼႆႈၼႆႉ ပဵၼ်ပွၵ်ႈထူၼ်ႈၼိုင်ႈ။ ၵူၺ်းၵႃႈ ပေႃးႁဝ်းပိုတ်ႇပၢင်တြႃး ႁူဝ်ၸူႉႁူဝ်မႃးသဵင်ႈသဵင်ႈ ဢၼ်ပိုတ်ႇတႄႉတႄႉၼႃၼႃၼႆႉ ပိုတ်ႇဢိတ်းပိုတ်ႇဢွတ်း တီႈႁဝ်းဢမ်ႇသွၼ်ၼႆလႄႈ ဢၼ်ပိုတ်ႇတႄႉတႄႉၼႃၼႃၼႆႉ မၼ်းပဵၼ်ပွၵ်ႈၵမ်းႁူၵ်းၼႃႇ တီႈဢၼ်ႁဝ်းလႆႈမႃးၸၢင်ႈ။ ၵူၺ်းၵႃႈ ဢၼ် 15 ဝၼ်းၼႆႉ ပဵၼ်ပွၵ်ႈၵမ်းၼိုင်ႈ။ ယဝ်ႉၵေႃႈ ၶဝ်ႈဝႃႇၼႆႉၵေႃႈ ပဵၼ်ပွၵ်ႈၵမ်းၼိုင်ႈ။ ဢၼ်တီႈတႄႉၼၼ်ႉ ၶဝ်ႈဝႃႇတႄႉ မၼ်းၵေႃႈ ဢၼ်ၸႃႉပဵၼ် ၸဝ်ႈသၢင်ႇဝုၼ်ၸၢင်းမႄႈၶၢဝ်ၵေႃႈ မၼ်းတိုၼ်းႁဵတ်းယူႇ 3 လိူၼ်ယူႇယဝ်ႉၼႃႇ၊ တိုၼ်း 3 လိူၼ်ၼႃႇ ၵေႃႈၸၢင်ႈတိုဝ်းၵမ်ၵၼ်ယူႇ။ ၵူၺ်းၵႃႈ မၼ်းသၢင်ႇထုၵ်ႇၵၼ်ၼႂ်းဝႃႇၼႆႉ တေႁဵတ်းသင် တေၵႂႃႇတၢင်းလႂ် တေၵႂႃႇၵႃႉၵႂႃႇၶၢႆတၢင်းလႂ်ၵေႃႈ မၼ်းဢမ်ႇပေႃးၶႅမ်ႉၼၼ်ႉၼႃႇ၊ မၼ်းပဵၼ်ၶၢဝ်းၼႂ်းဝႃႇ။ သင်ႇၶႃႇရႁၢၼ်းၼႆႉၵေႃႈ တေၵႂႃႇတၢင်းၼႆႉတၢင်းၼႃႈလႄႈ တေၵႂႃႇယူႇၼႂ်းထိူၼ်ႇၼႂ်းထမ်ႈၼႂ်းႁူးၵေႃႈ မၼ်းဢမ်ႇသၢင်ႇထုၵ်ႇၼၼ်ႉၼႃႇ ၼႂ်းဝႃႇၼႆႉ။ ၸင်ႇဝႃႈ ၼႂ်းဝႃႇၼႆႉ မၼ်းတေလႆႈမႃးၽိုၵ်း တေလႆႈမႃးထွမ်ႇၼမ်ႉထွမ်ႇထမ်းၼႆႉ တေလႆႈမႃးဢဝ်သိၼ်ဢဝ်တြႃးၼႆႉ မၼ်းပဵၼ်ၶၢဝ်းယၢမ်းသုၼ်ႇလႆႈသုၼ်ႇပဵၼ် ပုၼ်ႈတႃႇႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ။ ပေႃးထိုင်ဢွၵ်ႇၶၢဝ်းယၢမ်းလႅင်းၵႂႃႇ ပူၼ်ႉၶၢဝ်းပူၼ်ႉၵႂႃႇယဝ်ႉၼႆၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ လူဝ်ႇၵႂႃႇၸႂ်ႉလုၵ်ႈၸႂ်ႉလၢၼ် ၸႂ်ႉပီႈၸႂ်ႉၼွင်ႉ လူဝ်ႇၵႃႉလူဝ်ႇၶၢႆ လူဝ်ႇယူႇႁေႃယူႇႁိူၼ်း လူဝ်ႇပႂ်ႉႁေႃပႂ်ႉႁိူၼ်းၼႃႇ။ ၵၢၼ်မၼ်းၼမ်ၼႃႇလူး ၵၢၼ်ႁိူၼ်းၼႃႇ။ ပေႃးတေဝႃႈ ႁႂ်ႈတတ်းတႄႉတႄႉၵေႃႈ ဢမ်ႇတတ်းလႆႈၼင်ႇၵဝ်ႇလူး။ ၵေႃႈ ၸိူင်ႉႁိုဝ်ၵေႃႈယဝ်ႉ ယႃႇမီးၶိင်ႇၶႃႈၶၢဝ်းယၢမ်း မိူဝ်ႈလႂ်ၼႆၵေႃႈ ႁဝ်းၵေႃႈႁႃဢူဝ်းၵၢတ်ႇ ႁႃၶၢဝ်းယၢမ်း တႃႇတေ ပႃးၶဝ်ႈ ၵွပ်ႈပိူဝ်ႈမၼ်းပဵၼ်သုၼ်ႇလႆႈသုၼ်ႇပဵၼ်သုၼ်ႇလီ ပုၼ်ႈတႃႇတူဝ်ႁဝ်း တူဝ်ၽႂ်တူဝ်မၼ်းၼင်ႇၵဝ်ႇ။ မၼ်းၼပ်ႉတေႃႇမီးငၢႆႈငၢႆႈ မၼ်းပဵၼ်မဵဝ်းတီႈဢၼ်ထူပ်းလႆႈယၢပ်ႇၼႃႇ။ ၸင်ႇဝႃႈ ဢၼ်ထူပ်းလႆႈယၢပ်ႇၼႆႉ ႁဝ်းသမ်ႉမႃးထူပ်းၼႆၼႆႉ လႆႈဝႃႈ ႁဝ်းၵေႃႈမီးလွင်ႈတၢင်းႁတ်းႁၢၼ်ၼၼ်ႉၼႃႇ။ ဢမ်ႇၸႂ်ႈယူႇယူႇၵိုင်ႉၵၢင်ႉမႃး ပိူၼ်ႈပိုတ်ႇပၢင်တြႃးၼႆၼႆႉ လႅၼ်ႈမႃးၵေႃႈဢမ်ႇၸႂ်ႈ၊ မၼ်းၵေႃႈထၢမ်သၢႆငၢႆမၼ်းလီလီၵွၼ်ႇၼႃႇ။ ပိူၼ်ႈပိုတ်ႇႁႂ်ႈ ပိူၼ်ႈၼင်ႈဝၼ်းလၢႆလၢႆပွၵ်ႈၼၼ်ႉၼႃႇ၊ ပွၵ်ႈလႂ်သမ်ႉလၢႆၼႃႇလီၼၼ်ႉၼႃႇ၊ ၵေႃႈသမ်ႉထၢမ်ၶႅမ်ႉၶႅမ်ႉဝႆႉၵွၼ်ႇၼႃႇ၊ တေႁတ်းဢမ်ႇႁတ်းဢႃႈ တေပဵၼ်လႆႈဢမ်ႇပဵၼ်လႆႈဢႃႈၼႆၵေႃႈ ၸွင်ႇတေမႃးလူး။ ၵွပ်ႈပိူဝ်ႈၼၼ်ၼႆႉ ၵႃႈၸူဝ်ႈမိူဝ်ႈဢၼ်ႁဝ်း တေမီးလွင်ႈတၢင်းတႅပ်းတတ်းသိၼ်ၸႂ်ၼႆႉၼႆၵေႃႈ ပေႃးႁဝ်းပေႃးႁတ်းယဝ်ႉၼၼ်ႉၼၼ်ႉ ဢဵၼ်းဢၢၼ်းလီလီ မၼ်းၵေႃႈ ဢဵၼ်းဢၢၼ်းတေမႃးလီလီယဝ်ႉၼႆ ပေႃးထိုင်ဝၼ်းမၼ်းမႃး ပဵၼ်မႃးၼႆၵေႃႈ မီးလၢႆၵေႃႉလူးၼႆႉ။ သီႇႁႃႈၶေႃႈ ဝႃႈတေမႃးၼႆႉ ပေႃးထိုင်ၸမ်မၼ်းမႃးတႄႉ ဢမ်ႇပဵၼ်မႃးပႅတ်ႈလႄႈ မၼ်းတေႃႇတေႃႇငၢႆႈငၢႆႈၼၼ်ႉၼႃႇ။ ၵႃႈၸူဝ်ႈဝႃႈသေတႃႉၼႆႉၵေႃႈ ပေႃးထိုင်ၶၢဝ်းယၢမ်းမၼ်းမႃးၼႆႉ ဢမ်ႇၵႆႉပဵၼ်တႂ်ႈပဵၼ်ၼိူဝ်ၼၼ်ႉၼႃႇ ၵိလေႇသႃႇၵဝ်ႇၼႃႇ ယူႇလီဝႃႈ ႁူဝ်ၶႆႈဝႃႈ လိူတ်ႈသုင်ဝႃႈ ပဵၼ်ဢသၢႆဢဵင်ႇဝႃႈၼႆႉ မႃးၵူႈၸိူဝ်ႉၵူႈလွင်ႈၼၼ်ႉၼႃႇ ႁဵတ်းၵႂႃႇႁဵတ်းမႃးၵေႃႈ ဢမ်ႇပဵၼ်မႃးပႅတ်ႈလႄႈ မၼ်းႁပ်ႉပိတ်ႉတၽဝ်ႇ ဢမ်ႇၵႂၢႆးဢဝ်ၼႆႉ သမ်ႉမတ်ႉႁဝ်းဝႆႉထႅင်ႈၼႃႇ မၼ်းလီၵူဝ်ၼႃႇလူး။ တၢင်းဢၼ်ယူႇႁေႃယူႇႁိူၼ်း ယူႇႁဵတ်းယူႇသၢင်ႈၼႆႉ ပေႃးၵုမ်ႇၵႃႈတီႈမဝ်းယူႇ ပဵၼ်ၸိူင်ႉၼၼ်ယူႇ တိုင်းပီတိုင်းၸူဝ်ႈ တေႃႇထိုင်ဢႃႇယုဢသၢၵ်ႈသၢႆၸႂ်သုတ်းသဵင်ႈၵႂႃႇၼႆႉၵေႃႈ ဢမ်ႇမီးဢၵျူဝ်းထႅင်ႈၼင်ႇၵဝ်ႇ၊ မၼ်းၵေႃႈမီးၶိင်ႇမီးၶၢဝ်းမီးယၢမ်းယူႇၼင်ႇၵဝ်ႇ။ မိူဝ်ႈၶၢဝ်းယၢမ်း ဢယွႆႇလႂ်ဢယွႆႇၼၼ်ႉ ၶၢဝ်းလႂ်ၶၢဝ်းၼၼ်ႉ မိူဝ်ႈလႂ်မိူဝ်ႈၼၼ်ႉ ဢၼ်လႂ်လမ်ႇလွင်ႈလိူဝ်ပိူၼ်ႈ ႁဝ်းၵေႃႈသမ်ႉလူဝ်ႇဝူၼ်ႉတူၺ်းလႄႈ ထတ်းတူၺ်း။ မိူဝ်ႈဢၼ်တိုၵ်ႉႁဵၼ်း တိုၵ်ႉႁၢမ်ႈ တိုၵ်ႉႁဵၼ်းယူႇၵေႃႈ ပဵၼ်ပိူင်ၼိုင်ႈ၊ မိူဝ်ႈယၢမ်းတိုၵ်ႉလဵၵ်ႉတိုၵ်ႉဢွၼ်ႇၵေႃႈ ထိုင်ယၢမ်းတိုၵ်ႉႁဵတ်း တိုၵ်ႉတႄႇ တိုၵ်ႉသၢင်ႈ ပထမ တုတိယ ဢယွႆႇမႃးၼႆႉၵေႃႈ ၼၼ်ႉၵေႃႈ ပဵၼ်ပိူင်ၼိုင်ႈ၊ ဢီႈသင်ၵေႃႈ ဢမ်ႇပႆႇတဵမ်ထူၼ်ႈတိူဝ်ႉၼႆလႄႈ ႁဝ်းဝႃႈ ပထမ 1 ပီ ထိုင် 25 လႄႈသင် တိုၵ်ႉႁဵၼ်းဢဝ်ပိင်ႇၺႃႇတၢင်းႁူႉယူႇ 26 ထိုင် 50 ၼၼ်ႉလႄႈသင်ၼႆ ပဵၼ်ၶၢဝ်းယၢမ်းတႃႇတေႁဵတ်းတေတႄႇတေသၢင်ႈ ပေႃးတေယူႇ ပေႃးတေ လုၵ်ႈလၢင်း ပေႃးတေပေႉတူဝ်ပေႉသင်လႄႈ ဢေႃႈ ဢိူၼ်ႇၸိူၼ်းတၢင်းၼႆႉ ပေႃးတေ ဢမ်ႇပေႃးလႆႈမႆႈၸႂ်ထႅင်ႈၼၼ်ႉၼႆၵေႃႈ မၼ်းပဵၼ်ၶၢဝ်းယၢမ်း မိူဝ်ႈၶၢဝ်းယၢမ်းၼၼ်ႉတႄႉၵေႃႈ ဢမ်ႇတၼ်းၵေႃႈ ဢမ်ႇၸၢင်ႈဝႃႈၼင်ႇၵဝ်ႇ။ သီႇတီႇ မၼ်းပဵၼ်ၶၢဝ်းယၢမ်း လူဝ်ႇႁဵတ်းလူဝ်ႇသၢင်ႈ လူဝ်ႇႁၢမ်ႈလူဝ်ႇႁဵၼ်းၼေႃႈ။ ၵူၺ်းၵႃႈ ပေႃးပဵၼ်ၶၢဝ်းယၢမ်း တတိယယွႆႇမႃးယဝ်ႉၼႆ ၶၢဝ်းယၢမ်းထူၼ်ႈသၢမ်ယဝ်ႉၼႆ မိူဝ်ႈႁဝ်းဝႃႈ 50 တေႃႇထိုင် 50 လိူဝ်ပူၼ်ႉၵႂႃႇယဝ်ႉၼႆ တေႃႇထိုင် 75 ၼႃႇ ၼမ်တႄႉတႄႉၵေႃႈ ဢၢႆႈတွၼ်ႈၼင်ႇပေႃႈဝုၼ်ထီးႁဝ်းၼႆႉ မိူဝ်ႈမၼ်းၸဝ်ႈထူပ်းတြႃးၼႆႉ မိူဝ်ႈယူႇ 78 ၵွၼ်ႇၼေႃႈ ၸင်ႇလႆႈထူပ်းတြႃးၼႃႇ။ မၼ်းၸဝ်ႈဝႃႈ မၼ်းထဝ်ႈၼႃႇ ဢႃႇယုဢသၢၵ်ႈၼမ်ၼႃႇယဝ်ႉဢႃႈ 60 ပၢႆ 70 ဝႃႈ ဢမ်ႇလႆႈယဝ်ႉ ဢမ်ႇထူပ်းယဝ်ႉတြႃး ဢမ်ႇၸႂ်ႈၼင်ႇၵဝ်ႇ ပေႃးမီးလွင်ႈတၢင်းႁတ်းၼႆႉ တွၼ်ႈၼင်ႇသြႃႇသုမႃးႁဝ်း တေလႆႈဢဝ် ဢၼတ်ႉတမႃးသွၼ် လွင်ႈဢၼတ်ႉတ မႃးသင်ႇမႃးသွၼ်ႁဝ်းၼၼ်ႉ ႁဝ်းလႆႈထွမ်ႇလႆႈ လႆႈယိၼ်းလႆႈၸၢင်ႈတိုဝ်းၵမ်မႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းၸဝ်ႈၵေႃႈ ယင်းဢႃႇယု 78 ၵွၼ်ႇ ၸင်ႇလႆႈထူပ်းဢဝ်တြႃး။ ၵူၺ်းၵႃႈ ပေႃးႁဝ်းတေဢဝ်ၼၼ်ႉတႄႉၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ။ တၢင်းႁတ်းမၼ်းသမ်ႉဢမ်ႇမိူၼ်ၵၼ်ၼင်ႇၵဝ်ႇ။ မၼ်းၵိူတ်ႇပႃးမႃး မၼ်းဢမ်ႇမိူၼ်ၵၼ်ၼႃႇ။ ၸင်ႇဝႃႈ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆ ဢႃႇယု 50 ပၢႆၶိုၼ်ႈမႃးယဝ်ႉၼႆ ပုၼ်ႈတႃႇတူဝ်ၸဝ်ႈၵဝ်ႇၼႆႉ လမ်ႇလွင်ႈယူႇပၼ်တီႈသုတ်းဢႃႈ။ ပေႃးဢမ်ႇၸႂ်ႈၼႆ တေဢဝ်သင်မိူဝ်း ၽဝၼႆႉ ၸၢတ်ႈပၢၼ်ၼႃႈၼႆႉ တေၶုၵ်းၸႂ်လႆႈၵုသူဝ်ႇၼႆႉ ပေႃးမိူဝ်ႈၸဵပ်း မိူဝ်ႈမႆႈ မိူဝ်ႈသႅပ်ႇမႃး မိူၼ်ႁဝ်းမႃးၼင်ႈတြႃးမိူဝ်ႈလဵဝ်ၼႃႇ ပေႃးမၼ်းၸဵပ်းမၼ်းၵႅၼ်ႇမႃးၼႆ ၵုသူဝ်ႇႁၢႆၵႂႃႇတီႈလႂ်ၵေႃႈ ဢမ်ႇတၼ်းႁူႉဢႃႈ။ ၵုသူဝ်ႇႁဝ်းၼၼ်ႉ ႁဝ်းမီးႁေႃမီးႁိူၼ်း ႁဝ်းမီးလုၵ်ႈမီးလၢင်းၼႆ ၵုသူဝ်ႇၼႆႉ ႁဝ်းဢမ်ႇပႆႇဝူၼ်ႉတိူဝ်ႉဢႃႈ။ ဢၼ်ႁဝ်းမႆႈၸႂ်လိူဝ်ပိူၼ်ႈၼၼ်ႉ လုၵ်ႈႁဝ်း လၢၼ်ႁဝ်း ႁိူၼ်းႁဝ်း ဢုတ်ႉၸႃႇရတၼႃႇၶွင်ႁဝ်းၸိူဝ်းၼႆႉ ပေႃးမၼ်းၸဵပ်းမၼ်းၵူၼ်ႈမၼ်းၶိုၼ်ႈမႃးၼႃႇၼႃႇၼႆႉ ႁၢႆမူတ်း ၶုၵ်းၸႂ်လႆႈႁႅင်းဢီႈမဵဝ်းဢႃႈ။ တူၺ်းလီလီလူး။ ဢၼ်တီႈဝႃႈ တေၵႂႃႇၶုၵ်းၸႂ်လႆႈၵုသူဝ်ႇ ဢၼ်ဝႃႈၼႆႉ ၶႂ်ႈၵႆယူႇၼင်ႇၵဝ်ႇ။ လွင်ႈသိၼ်သီႇလၵေႃႈ ၼင်ႇၼၼ်ၼင်ႇၵဝ်ႇ တေၶုၵ်းၸႂ်လႆႈယူႇႁႃႉ။ ပေႃးမိူဝ်ႈမၼ်းပဵၼ် မိူဝ်ႈမၼ်းၸဵပ်း မၼ်းမႆႈမႃးၼႆႉ ပဵၼ်ၸႂ်တေႃးသ ပဵၼ်ၸႂ်ငုၼ်းငိတ်းယူႇယၢပ်ႇမႃးၼႆႉ မၼ်းဢမ်ႇႁူႉၽြႃးတြႃးသင်ဢႃႈ။ မၼ်းၼႃႇ မၼ်းလိူဝ်ၸႂ်ၼႃႇႁဝ်းဢႃႈ။ ၼႆႉမၼ်းႁၼ်လီလီၼႃႇ ၸႂ်ႁဝ်းၼႆႉပဵၼ်ႁိုဝ်။ ပေႃးတေဝႃႈ ပိုင်ႈဢိင်သမထၼႆႉ ႁဝ်းၵေႃႈသမ်ႉဢမ်ႇမီးၽႂ်လႆႈမႃးႁဵတ်းၵေႃႉမႃးၵေႃႈၼႆႉ သမထၼႆႉ မၼ်းပဵၼ်မဵဝ်းဢၼ်လႆႈယၢပ်ႇ ႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇလူး။ သမထၼႆႉ လႆႈသမ်ႉလၢႆႈၶၢႆႉငၢႆႈၼႃႇ။ မၼ်းပဵၼ်မဵဝ်းဢၼ်လႆႈၼၼ်ႉၼႃႇ။ ၸွင်ႇဝႃႈ ၵၢၼ်ဝိပသ်သၼႃႇၼႆႉ ႁဝ်းလူဝ်ႇမီးလွင်ႈတၢင်းယိူၼ်ႉ။ မၼ်းၶႂ်ႈတုၵ်ႉၶၵႃႈႁိုဝ်ၵေႃႈ တူၺ်းၵႂႃႇ။ မၼ်းမေႃလူႉ မေႃလႅဝ် မေႃပင်းယူႇ။ ဢမ်ႇမီးဢၼ်လႂ်ဢႃႈ ၼႂ်းလူၵ်ႈလေႃးၵၼႆႉ ဢၼ်တီႈဝႃႈယူႇထႃႇဝရ။ မၼ်းပဵၼ်ဢၼိၸ်ႉၸသဵင်ႈသဵင်ႈဢႃႈ။ မၼ်းၵေႃႈမီးၸိူဝ်းလွင်ႈဢႃႈ။ ယႃႇပေထၢင်ႇဝႃႈ မၼ်းပဵၼ်ၼိၸ်ႉၸ၊ မၼ်းပဵၼ်ဢၼိၸ်ႉၸ။ မၼ်းၵေႃႈမီးမဵဝ်း။ ၸွင်ႇဝႃႈ ပေႃးႁဝ်းယင်းတိုၵ်ႉယုမ်ႇယမ်ဝႃႈ မၼ်းမၼ်ႈၵိုမ်းၵေႃႈ ႁဝ်းတေဢမ်ႇမီးလွင်ႈတၢင်းယိူၼ်ႉ ႁဝ်းတေတုၵ်ႉၶယူႇတိၵ်းတိၵ်းၵၼ်။ တုၵ်ႉၶတူဝ် တုၵ်ႉၶၸႂ်တင်းၼၼ်ႉ။ ပေႃးတူၺ်း ဢေႃႈ တီႈတႄႉၼႆႉ မၼ်းဢမ်ႇမီးဢၼ်လႂ်မၼ်ႈၵိုမ်းတႄႉလူး။ ပိူၼ်ႈႁဵတ်းလႆႈ ႁဝ်းႁဵတ်းလႆႈ၊ ပိူၼ်ႈၼင်ႈလႆႈ ႁဝ်းၼင်ႈလႆႈ၊ ပိူၼ်ႈၸၢင်ႈလႆႈ ႁဝ်းၸၢင်ႈလႆႈၵႂႃႇ၊ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်းလူး။ မီးသွင်တိၼ် မီးမိုဝ်းသွင်ၶွၼ် ၶႃသွင်တိၼ် တူဝ်ၼိုင်ႈၶွၼ် ႁူဝ်ၼိုင်ႈပွတ်း မိူၼ်ၵၼ်သဵင်ႈသဵင်ႈလူးၼႆ မၼ်းၵေႃႈဢမ်ႇပိူင်ႈၵၼ်တီႈလႂ်လူး ပိူၼ်ႈၵေႃႈႁဵတ်းလႆႈၼင်ႇၵဝ်ႇ။ ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထ ၸဝ်ႈရႁၢၼ်းၶဝ် ပိူၼ်ႈၵေႃႈမီးမိူၼ်ႁဝ်းၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ မီးႁူဝ်သွင်ႁူဝ် ဢမ်ႇၸႂ်ႈ၊ မီးၶႃသၢမ်ၶွၼ်ၵေႃႈ ဢမ်ႇၸႂ်ႈ၊ မိူၼ်ၵၼ်သဵင်ႈသဵင်ႈ။ ၵွပ်ႈပိူဝ်ႈၼၼ်ၼႆ ႁဝ်းၵေႃႈ မီးသုၼ်ႇလႆႈသုၼ်ႇပဵၼ် ႁဝ်းၵေႃႈလူဝ်ႇထၢင်ႇယႂ်ႇႁဝ်းၽွင်ႈ။ ယႃႇပေၵုမ်ႇၵႃႈ ၼွႆႉၸႂ်လႄႈ ထၢင်ႇလဵၵ်ႉၵေႃႈ ဢမ်ႇၸႂ်ႈ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၵေႃႈတေပေႉတူဝ်ပေႉၸႂ်မႃး လွင်ႈတၢင်းႁတ်းႁဝ်းၼၼ်ႉ။ ႁတ်းမဵဝ်းၼႆႉၼႆႉ မၼ်းဢမ်ႇသေႁၢႆ၊ ႁတ်းမဵဝ်းၼႆႉၼႆႉ မၼ်းဢမ်ႇသုမ်း။ ႁတ်းလႆႈၼမ်ၵႃႈၵေႃႈ မီးလွင်ႈတၢင်းမေႃဝႆႉဝၢင်းၸႂ်ၼမ်ၵႃႈၼၼ်ႉ။ ႁတ်းၼမ်လႆႈၵႃႈႁိုဝ် လေႃးၽၼၼ်ႉၵဵင်ႇၵႃႈၼၼ်ႉ။ ဢၼ်တီႈႁဝ်းတုၵ်ႉၶၵူႈဝၼ်းဝၼ်းၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈလေႃးၽၼမ်၊ ၵွပ်ႈပိူဝ်ႈတေႃးသယႂ်ႇ၊ ၵွပ်ႈပိူဝ်ႈဝႃႈ မေႃးႁ လပ်းသိင်ႇၽိတ်း၊ ၵွပ်ႈပိူဝ်ႈဝႃႈ မႃႇၼတိတ်ႉထိ၊ မႃႇၼသုင် မႃႇၼယႂ်ႇ၊ ၵွပ်ႈပိူဝ်ႈဝႃႈ ထိၼမိတ်ႉတ ၶၢၼ်ႉ ၵုၵုတ်ႉၸ ၵုမ်ႇၵႃႈၸႂ်ၽူင်ႉၸႂ်ပိဝ် ႁိရိ ဢေႃးတပ ဢမ်ႇၵူဝ် ဢမ်ႇဢၢႆ ပေႃးတေႁဵတ်းဢၵုသူဝ်ႇ ႁဵတ်းလွင်ႈတၢင်းၽိတ်းၼႆႉ ၵွပ်ႈပိူဝ်ႈဢၼ်ၼႆႉ မၼ်းၽႄႈတိုၼ်းဝႆႉယူႇတိၵ်းတိၵ်းလႄႈ ပေႃးဢမ်ႇမေႃလူႉမေႃလႅဝ် ဢမ်ႇမေႃတႅၵ်ႇ ဢမ်ႇမေႃပင်းႁေပွၵ်ႈၼၼ်ႉၼႃႇ ၵွပ်ႈပိူဝ်ႈဢၼ်ၼႆႉ ပဵၼ်ႁဵတ်ႇမၼ်းၼႆလႄႈ ၵွပ်ႈပိူဝ်ႈမၼ်းယႂ်ႇၶိုၼ်ႈတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ တႃႇတေၽဝ်လေႃးၽ တေႃးသ မေႃးႁ မႃႇၼ တိတ်ႉထိ တႃႇတေၽဝ်ၵိလေႇသႃႇလူင်တူဝ်ၼႆႉၼႆႉ တေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ။ ၽဝ်ယဝ်ႉၽဝ်ထႅင်ႈ ၽဝ်ယဝ်ႉၽဝ်ထႅင်ႈ ႁႅင်းၵိူဝ်ႇလီၵၼ်ၼၼ်ႉ မၼ်းၸင်ႇတေႁၼ်လီလီဢႃႈ။ ဢၼ်ၶႂ်ႈလႆႈၵေႃႈ မၼ်းၶႂ်ႈလႆႈမႃး ပေႃးမၼ်းႁၼ်ၸဵပ်းယူႇတိၵ်းတိၵ်း ႁၼ်တုၵ်ႉၶတိၵ်းတိၵ်းၵေႃႈ ဢေႃႈ လီတႄႉၼႆႉ မၼ်းပွင်ႇလွင်ႈသင်လူး၊ မီးၵႃႈမီးၶၼ်သင်လူး၊ ဢမ်ႇၸၢင်ႈၸွႆႈသင်လႆႈတႄႉလူး။ ပေႃးဝၼ်းၼိုင်ႈ ၸဝ်ႉၸဝ်ႉမႃး ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆႉ မီးဢူၵ်းၸႃႇဢေႇတၼႃႇလႄႈ မၼ်းတေၸွႆႈလႆႈၵေႃႈ ဢမ်ႇၸွႆႈလႆႈ။ မီးလုၵ်ႈလၢၼ်ၼမ် လၢၼ်ၼမ်ၵေႃႈ ပီႈၼွင်ႉၸိူဝ်ႉၶိူဝ်းၼမ်ၵေႃႈ ဢမ်ႇၸွႆႈလႆႈၼင်ႇၵဝ်ႇ။ မဵဝ်းဢၼ်ၸွႆႈလႆႈၵေႃႈ မၼ်းတေမီးမၢင်ၸိူဝ်ႉမၢင်လွင်ႈ ၵူၺ်းၵႃႈ တႃႇတေမႃးၸွႆႈႁႂ်ႈႁဝ်းၸဵပ်း တေမႃးၸဵပ်းတၢင်ႁဝ်း တေပဵၼ်ယေႃးၵႃႇတၢင်ႁဝ်းၼႆႉ ဢမ်ႇပဵၼ်လႆႈၼႃႇ။ ၵွပ်ႈပိူဝ်ႈၼၼ် ၵမ်းလိုၼ်းသုတ်းမႃးၼႆႉၵေႃႈ ဢၼ်တေၸွႆႈလႆႈတႄႉတႄႉၼၼ်ႉၼႆႉ ပဵၼ်သင်လႃႇ၊ တူဝ်ၸဝ်ႈၵဝ်ႇၼၼ်ႉၼႃႇ။ တူဝ်ၸဝ်ႈၵဝ်ႇၼၼ်ႉၵေႃႈ သမ်ႉတေလႆႈပိုင်ႈဢိင်ထမ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၸွႆႈတူဝ်ၸဝ်ႈၵဝ်ႇလႄႈ မေႃပိုင်ႈဢိင်ထမ်းၵေႃႈဢမ်ႇလႆႈ၊ မၼ်းတေလႆႈပႃးၸွမ်းထမ်းၼေႃႈ။ တေလႆႈမေႃဝႆႉဝၢင်းၸႂ် တေလႆႈပွႆႇၵႂၢမ်းယိုတ်းမၼ်ႈထိုဝ်မၼ်ႈ တေလႆႈပွႆႇလႆႈဝၢင်း မၼ်းၸင်ႇတေဝဝ်။ ၼႆႉ လွၵ်းလၢႆးဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉ ၼင်ႇႁိုဝ်လႄႈ ႁဝ်းပေႃးတေမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ ၶႆႈၼႄလွင်ႈတၢင်းတီႈမၼ်းပဵၼ်ၽေးပဵၼ်ၽႆး လွင်ႈတၢင်းတီႈမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ လွင်ႈတၢင်းတီႈမၼ်းဢမ်ႇၸႂ်ႈႁဝ်းပဵၼ်ႁဝ်းမီးႁဝ်းၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေပွႆႇလွင်ႈ ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁဝ်းမီးႁဝ်းၼၼ်ႉ တေႃႇထိုင်မၼ်းပေႃးပဵၼ်လွတ်ႈလႅဝ်းၵွၼ်းၶေႃ မၼ်းပေႃးပဵၼ်ဢိတ်ႉသရ ပေႃးပူၼ်ႉတုၵ်ႉၶထိုင်သုၶတႄႉၼၼ်ႉ ၸင်ႇဝႃႈ လွင်ႈတၢင်းႁတ်းႁၢၼ် လွင်ႈတၢင်းၶတ်းၸႂ် မဵဝ်းၼႆႉ ဢၼ်တီႈႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ထုၵ်ႇလီမီးယူႇ။ မီးမိူင်းလႂ်ၵေႃႈ ယင်းလူဝ်ႇလႅၼ်ႈမိူဝ်းၵွၼ်ႇၼႃႇ။ ယႃႇပေဝႃႈ ၵႆဝႃႈၸမ်တိူဝ်ႉ ပေႃးလႆႈထွမ်ႇလႆႈယိၼ်း လႆႈၸၢင်ႈလႆႈတိုဝ်းၵမ်ၼႆႉ မီးၼိူဝ်ၵၢင်ႁၢဝ် ယင်းလီမိူဝ်းၵွၼ်ႇၼႃႇ။ မၼ်းပဵၼ်မဵဝ်းလူဝ်ႇမီးလွင်ႈတၢင်းၶတ်းၸႂ်လူး။ ပေႃးတေႁႂ်ႈဝႃႈမၼ်းၸမ်ၼႆၵေႃႈ သမ်ႉၸမ်ပူၼ်ႉ၊ ပေႃးတေဝႃႈၵႆ သမ်ႉမႃးသင်ႇၵႆပူၼ်ႉၼႃႇ။ ၵူၺ်းၵႃႈ တီႈတီႈမၼ်းပဵၼ်သုၼ်ႇလႆႈသုၼ်ႇပဵၼ် မၼ်းပဵၼ်ၽွၼ်းလီတႃႇတူဝ်ၸဝ်ႈၵဝ်ႇၼႃႇ။ ႁဝ်းႁဵတ်းလႆႈၵႃႈႁိုဝ်ၵေႃႈ မၼ်းၵေႃႈလီၵႃႈၼၼ်ႉ၊ ႁဝ်းပွႆႇလႆႈၵႃႈႁိုဝ်ၵေႃႈ မၼ်းၵေႃႈသၵ်ႉသႃႇၵႃႈၼၼ်ႉ။ ပေႃးယူႇၸွမ်းၵိလေႇသႃႇၼႆၵေႃႈ မၼ်းၵေႃႈပဵၼ်ၸိူင်ႉၼႆၵေႃႈ ပူၼ်ႉမိုဝ်ႉပူၼ်ႉဝၼ်းၵႂႃႇ လွင်ႈလွင်ႈလၢႆလၢႆ။ ၼီႈၵဝ်ႇၵေႃႈ ဢမ်ႇပႆႇသၢႆႈတႅၼ်းမူတ်း၊ သမ်ႉပေႃးလူဝ်ႇၶိုင်ပွင်ၵၢၼ်ၼီႈမႂ်ႇထႅင်ႈ။ ဢၼ်ဝႃႈတေလႆႈဢလၢင်းဝႃႈ တႃႇတေလႆႈၼမ်ႉမျၢတ်ႈၼႆႉ မၼ်းၶႂ်ႈယၢပ်ႇဢေႃႈ။ ပေႃးႁဝ်းဢမ်ႇၵႆႉၵႆႉၸၢင်ႈတိုဝ်းၵမ် ၵႆႉၵႆႉႁဵတ်းတိၵ်းတိၵ်းၼႆႉ မၼ်းၶႂ်ႈယၢပ်ႇဝႆႉတႄႉတႄႉၼၢၼ်းၼၢၼ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းလီမီး ယႃႇပေၶၢၼ်ႉၼႃႇ၊ မၼ်းလူဝ်ႇလႆႈၵႆႉၼၼ်ႉၼႃႇ။ ႁဝ်းမီးၶိင်ႇၶႃႈၶၢဝ်းယၢမ်းယၢင်ႇ ဢၼ်တီႈမၼ်းပေႃးလမ်ႇလွင်ႈတႄႉတႄႉ မၼ်းပေႃးဢယေးယႂ်ႇလမ်ႇလွင်ႈတႄႉတႄႉၼႆႉ မၢင်မဵဝ်း မၢင်ၸိူဝ်ႉမၢင်မဵဝ်းတႄႉၵေႃႈ ႁဝ်းၵေႃႈလူဝ်ႇၽိုၵ်းဝၢင်း ၽိုၵ်းပွႆႇ ၽိုၵ်းၸုၼ်ႉၽွင်ႈဢဝ်။ ပေႃးဢမ်ႇပဵၼ်ၼၼ်ၼႆႉ မၼ်းပူၼ်ႉတၢင်းတုၵ်ႉၶၼႆႉ မၼ်းတေမႃးတိၵ်းတိၵ်းဢႃႈ။ မၼ်းတေမႃးၵႄႇႁႃႉ မႃးၼမ် ႁူႉဝႃႈမၼ်းတေမႃးၼမ် မိူၼ်ၼင်ႇယထႃႉ တိတ်းၵၼ်မႃးတိၵ်းတိၵ်းၼၼ်ႉၼႃႇ။ မႃးပဵၼ်ၶိူဝ်းပဵၼ်ယၢႆးၼၼ်ႉၼႃႇ မၼ်းပူၼ်ႉတႄႉတႄႉၼႃႇ။ ၼႆႉ ပေႃးႁဝ်းမႃးၽိုၵ်းဝႆႉတိၵ်းတိၵ်း မိူၼ်ၼင်ႇလူင်းႁိူဝ်းလမ်းလဵဝ်ၵၼ်ၼႃႇ ပဵၼ်ႁိုဝ်ၵေႃႈပဵၼ် မၼ်းၵေႃႈၸုင်ၸၼ်ၵၼ်လႆႈၼၼ်ႉၼႃႇ။ ၵူၺ်းဝႃႈ ႁဵတ်းၵေႃႉလဵဝ်တႄႉ မၼ်းၶႂ်ႈမီးလွင်ႈတၢင်းၵတ်ႉၵၢၼ်ႇႁိုဝ်ၵေႃႈ တႃႇမၼ်းတေတူဝ်ႈတွၼ်းၼႆႉ မၼ်းဢမ်ႇၶႂ်ႈမီး မၼ်းယွမ်းမူတ်းတိၵ်းတိၵ်းၵၼ်ၼႃႇ။ မိူၼ်ၼင်ႇၼမ်ႉၵႄးၵႂႃႇၸူဝ်ႈတီႈလႂ် ၶဝ်ႈၸူးၼမ်ႉမႄႈ မုၼ်တေႃႇတေႃႇ ဢမ်ႇငၢႆႈငၢႆႈ။ မၼ်းတေၵႂႃႇၶၢင်ႉၵႂႃႇၶမ်တီႈလႂ် ၵေႃႈၵွႆးၵေႃႈဢမ်ႇႁူႉ ၵႂႃႇၸူဝ်ႈမၼ်းတေလႆၶဝ်ႈၸူးၼမ်ႉမႄႈၼၼ်ႉ။ မိူၼ်ၼင်ႇႁဝ်းမႃးၽိုၵ်းၸွမ်းၵၼ်ၼၼ်ႉၼႆႉ မိူၼ်ၼင်ႇၼမ်ႉမႄႈလူင်ဢႃႈ မိူၼ်ၼင်ႇႁိူဝ်းသၢင်ႇၽေႃးလူင်ဢၼ်ၼႆႉ ၵႂႃႇတိၵ်းတိၵ်းဢႃႈ။ ၼင်ႇႁိုဝ်လႄႈ မၼ်းတေဢမ်ႇၶၢင်ႉၽင်ႇတၢင်းပုၼ်ႉ၊ ၼင်ႇႁိုဝ်လႄႈ မၼ်းတေဢမ်ႇၶၢင်ႉၽင်ႇတၢင်းၼႆႉ၊ ၼင်ႇႁိုဝ်လႄႈ မၼ်းတေဢမ်ႇၸူမ်လူင်းတၢင်းတႂ်ႈ၊ ၼင်ႇႁိုဝ်လႄႈ မၼ်းတေဢမ်ႇႁႅင်ႈဝႆႉတၢင်းၼိူဝ်ၼၼ်ႉၼႆၵေႃႈ ႁဝ်းၵေႃႈၵႂႃႇ ဢၼ်လႂ်တီႈမၼ်းပဵၼ်ၼမ်ႉပၼ်ႇပူၼ်ႉ၊ ဢၼ်လႂ်တီႈမၼ်းပဵၼ်ယူႇယႃႈယုၵ်းယၵ်း၊ ဢၼ်လႂ်တီႈမၼ်းဢမ်ႇၸႂ်ႈသဵၼ်ႈတၢင်းမၼ်းၼႆၵေႃႈ ႁဝ်းၵေႃႈဝႄႈမၼ်းၼႆ။ ဢၼ်လႂ်တီႈမၼ်းပဵၼ်သဵၼ်ႈတၢင်း တီႈႁိုင်ၵႂႃႇလူမ်လူမ်ငၢႆႈငၢႆႈၼႆၵေႃႈ ႁဝ်းၵေႃႈတူၺ်းတၢင်းမၼ်းၼႆၵႂႃႇၼႃႇ။ မိူဝ်ႈလဵဝ်တႄႉ ႁဝ်းဝႃႈ မိူၼ်ၼင်ႇႁဝ်းယူႇႁိူဝ်းလမ်းလဵဝ်ၵၼ်ၼႆႉၵေႃႈ ၵႂႃႇတိၵ်းတိၵ်း။ ဢၼ်ၼႆႉဝႆးဢႃႈ ဝႆးလႄႈသေဝႃႈ လၢမ်းသီႇလဵမ်ႈ လၢမ်းႁႃႈလႄႈ ႁဵတ်းဢဝ်ဢႃႈ။ တြႃးဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ ပေႃးဝႃႈမၼ်းၶႂ်ႈလႆႈၼႆ ၼႂ်းၵၢင်ၵႄႈၵူၼ်းၼမ်ၵေႃႈလႆႈဢႃႈ တြႃးၼႆႉ။ မၼ်းၸၢင်ႈ ဢၼ်လမ်ႇလွင်ႈၼႆႉ မၼ်းႁဵတ်းႁႂ်ႈႁဝ်း မေႃၵူဝ်မေႃဢၢႆ ၼၼ်ႉၼႃႇ။ မေႃၵူဝ်ဢၵုသူဝ်ႇ မေႃဢၢႆ ပေႃးတေၵူဝ်တေၵၢၼ်ႉတေပၢႆႈၵေႃႈ ဢၢႆပိူၼ်ႈ ၼႆႉတႄႉလီဢၢႆယူႇ။ ပေႃးတေဢမ်ႇႁဵတ်းတီႈၵေႃႈ တေၵူဝ် တေပဵၼ်ႁိုဝ်မႃးၵေႃႈ ဢမ်ႇႁူႉ ဝၼ်းၼႃႈမႃးၼႆႉ ၵမ်းပေႃးၶႃဢမ်ႇလီ ႁႃႉ မိုဝ်းဢမ်ႇလီမႃးၼႆႉ တေႁဵတ်းလႆႈ ဢမ်ႇႁဵတ်းလႆႈၵေႃႈ ဢမ်ႇႁူႉ။ ပေႃးယေႃးၵႃႇတၢင်းပဵၼ် ပဵၼ်မႃးၼမ်ၼႆႉ ဢမ်ႇၸၢင်ႈႁဵတ်းလႆႈယဝ်ႉၼႆ။ ၵေႃႈ မိူဝ်ႈလဵဝ်ၼႆႉ ဢီႈသင်ၵေႃႈ ယင်းတိုၵ်ႉလီယူႇ ယင်းတိုၵ်ႉၸႂ်ႉလႆႈယူႇၼႃႇ။ ပေႃးပဵၼ်ၶိူင်ႈမၼ်းၵေႃႈ လူဝ်ႇၸႂ်ႉပၼ်မၼ်းလီလီၼႃႇ။ ပေႃးဝႃႈမၼ်းလူႉမၼ်းလႅဝ် မၼ်းပင်းမႃး ပွင်ႇၶီႈမႄႈႁဝ်းၼႆၵေႃႈ မၼ်းဢမ်ႇၸႂ်ႉလႆႈဢႃႈ။ ၵမ်းလူဝ်ႇမႄးၼၼ်ႉ ၵမ်းလူဝ်ႇမႄးၼၼ်ႉ မိူၼ်ၼင်ႇၵႃးလႅဝ်ၼၼ်ႉၼႃႇ။ ၵမ်းမၢၵ်ႇလေႃႉၵေႃႈ လူဝ်ႇတူၺ်း ၵမ်းၼွတ်ႉဢၼ်ၼႆႉတူၵ်း ၼွတ်ႉဢၼ်ၼႃႈတူၵ်းဝႃႈ ၵမ်းၼမ်ႉမၼ်းႁူဝ်ဝႃႈၼႆ။ ပေႃးပဵၼ်ၸိူင်ႉၼႆမႃးၼႆ မၼ်းတေယၢပ်ႇ။ ပေႃးမိူဝ်ႈမၼ်းယင်းတိုၵ်ႉလီယူႇၼႆၵေႃႈ ၸႂ်ႉမၼ်းၵႂႃႇတီႈဢၼ်လီ တီႈသဵၼ်ႈတၢင်းတီႈဢၼ်မၼ်းမၢၼ်ႇမႅၼ်ႈၼႆႉ ထိုင်ၵႂႃႇၵေႃႈ မၼ်းၵေႃႈၶႅၼ်းၸႂ်ၵၼ်ၼၼ်ႉ။ မိူဝ်ႈၶိူင်ႈမၼ်းယင်းတိုၵ်ႉလီယူႇၼၼ်ႉၵေႃႈ ႁဝ်းဝႃႈ ပေႃးလွင်ႈတၢင်းထဝ်ႈမႃးၼႆႉ ၸၢင်ႈယဝ်ႉၼႆၼႆႉ ႁူၵေႃႈၼူၵ်ႇ တႃၵေႃႈမူဝ်းမႃးၼႆႉ ပိူၼ်ႈလၢတ်ႈသင်ၵေႃႈ ဢမ်ႇလႆႈယိၼ်းဢႃႈလူး။ ပေႃးတႃမူဝ်းမႃးၼႆႉ ဢမ်ႇႁၼ်ပိူၼ်ႈဢႃႈ၊ တေၵႂႃႇတၢင်းလႂ်ၵေႃႈ ဢမ်ႇၸၢင်ႈၵႂႃႇဢဝ်ဢႃႈ။ မၼ်းၵေႃႈပဵၼ်ဢၼ်ၶၢၼ်ၸႂ်ဢႃႈ။ မိူဝ်ႈဢၼ်ဢီႈသင်ၵေႃႈ ယင်းတဵမ်တဵမ်ထူၼ်ႈထူၼ်ႈယူႇၼႆၼႆႉၵေႃႈ ၶိင်ႇၶႃႈၶၢဝ်းယၢမ်းၼႆႉ မၼ်းယင်းဢမ်ႇပူၼ်ႉ မၼ်းယင်းမီးယူႇ။ ႁဝ်းဝႃႈ တီႈတႄႇသုတ်းမၼ်းၼႆႉ ႁဝ်းဢမ်ႇပႆႇထိုင် 80 ၼႆၵေႃႈ မၼ်းယင်းႁဵတ်းလႆႈလီလီယူႇၼင်ႇၵဝ်ႇ။ ၶၢဝ်းယၢမ်းမၼ်းတႄႉ ပေႃး 80 90 ၵႂႃႇတႄႉ မၼ်းၵေႃႈၶႂ်ႈယၢပ်ႇ။ ပေႃးၵႃႈမၢင်ၵေႃႉၼႆႉ 80 90 ၵေႃႈ ယင်းတိုၵ်ႉမီးႁႅင်းယူႇလူး၊ ယင်းတိုၵ်ႉႁူလီယူႇ၊ ယင်းၵေႃႈ ယင်းတဵမ်ထူၼ်ႈယူႇ တႄႉၵေႃႈ လႆႈယူႇ ႁဵတ်းလႆႈယူႇ။ မိူဝ်ႈႁဝ်းတိုၵ်ႉၼုမ်ႇ ၶႅၼ်းလီႁဵတ်းၼႃႇဝႃႈ။ မိူဝ်ႈႁဝ်းဢမ်ႇမီးပုၼ်ႈၽွၼ်းသင်၊ မိူဝ်ႈႁဝ်းဢမ်ႇမီးပုၼ်ႈၽွၼ်းတႃႇတေႁပ်ႉပုၼ်ႈၽွၼ်းသင်ၼႆၼႆႉ ၶႅၼ်းလီႁဵတ်း။ မိူဝ်ႈႁဝ်းတိုၵ်ႉၼုမ်ႇတိုၵ်ႉၵမ်ၼႆႉ ပေႃးႁဝ်းမီးပုၼ်ႈၽွၼ်းမႃးယဝ်ႉၼႆၼႆႉ ဢၼ်ၼႃႈၵေႃႈလီတူၺ်း ဢၼ်ၼႆႉၵေႃႈလီတူၺ်း ဢၼ်ၼႆႉၵေႃႈလီႁဵတ်းၼႆႉ သုၼ်ႇတူဝ်ၼႆႉ မၼ်းဢမ်ႇၶႂ်ႈမီးပႅတ်ႈဢႃႈ။ မိူဝ်ႈႁဝ်းဢမ်ႇမီးၽႃရ မိူဝ်ႈႁဝ်းဢိတ်ႉသရယူႇၼၼ်ႉ မိူဝ်ႈႁဝ်းဢမ်ႇမီးပုၼ်ႈၽွၼ်းပႅၵ်ႇႁၢပ်ႇဢၼ်ၼၼ်ႉ ဢၼ်ၼၼ်ႉၼႃႇ လူဝ်ႇႁိမ်ႁဵတ်းဝႆးဝႆး။ တၢင်းႁတ်းၵေႃႈ မၼ်းတေၵႂႃႇဝႆး၊ လွင်ႈတၢင်းဢုပတၢၼ်ႇၵေႃႈၵႄႇ၊ လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇၵေႃႈ မၼ်းဢမ်ႇမီး။ ပေႃးႁဝ်းမီးၽႃရမႃး မီးလုၵ်ႈၼွင်ႉတပႄးမႃးၼမ် ၶႅၼ်းႁၢႆႉ။ ႁဝ်းဝႃႈ ပေႃးယူႇတၢင်းၼႂ်းၵေႃႈ ယင်းပဵၼ်ၸိူင်ႉၼၼ်ၼႃႇ၊ မီးလုၵ်ႈၼွင်ႉတပႄးမႃးၼမ်ၵေႃႈ သမ်ႉလီလူလီတူၺ်း လီသင်ႇလီသွၼ် ငၢႆႈငၢႆႈ။ ပေႃးတႄႇၼႃႈႁေႃတေႃႇႁိူၼ်းမႃးၵေႃႈ ဢၼ်ၼၼ်ႉ ၶႅၼ်းမီးၶိင်ႇမီးၶၢဝ်းမီးယၢမ်းမၼ်းၼႃႇ၊ မၼ်းလူဝ်ႇႁဵတ်းသႂ်ႇတွင်ႉသႂ်ႇသႂ်ဢဝ်ၼႃႇ။ လူဝ်ႇတူၺ်းလုၵ်ႈတူၺ်းလၢၼ် လူဝ်ႇတူၺ်းႁေႃတူၺ်းႁိူၼ်း ၼင်ႇႁိုဝ်လႄႈ ပေႃးတေလႆႈယူႇလႆႈၵိၼ် မိူၼ်ပိူၼ်ႈၼၼ်ႉၼႆၵေႃႈ တေလႆႈမီးလွင်ႈတၢင်းၶတ်းၸႂ်ၶိုၼ်ႈၼၼ်ႉၼႃႇ။ ဢၼ်ဝႃႈ မၼ်းတေမီးၶိင်ႇမီးၶၢဝ်းမီးယၢမ်းလႄႈ မႃးႁဵတ်းတြႃးတႄႉ ဢမ်ႇမီးလႆႈယဝ်ႉဢႃႈ။ ၵူၺ်းဝႃႈ မၼ်းလူဝ်ႇႁဵတ်းလူဝ်ႇႁႃ တႃႇတေလႆႈငိုၼ်းမႃး တႃႇတေလဵင်ႉလုၵ်ႈလဵင်ႉမေးလဵင်ႉ ႁဵတ်းလဵင်ႉသၢင်ႈၵၼ်ၼႃႇ မၼ်းယဝ်ႉဢီႈပွၵ်ႈဢႃႈ။ ၸင်ႇဝႃႈ မိူဝ်ႈၽႃႇရ မိူဝ်ႈပုၼ်ႈၽွၼ်းယႂ်ႇၼၼ်ႉ ယင်းပႆႇမႃးထိုင်တိူဝ်းၼၼ်ႉၼႆၵေႃႈ မၼ်းလူဝ်ႇၶတ်းၸႂ် မၼ်းၵေႃႈတေထိုင်ဝႆးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၽိုၵ်းတႃႇတေပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ၊ ၽိုၵ်းတႃႇတေပေႉတူဝ်ပေႉၸႂ်ၸဝ်ႈၵဝ်ႇ။ ဝူၼ်ႉဝႃႈ မိူဝ်ႈၵိူတ်ႇမႃးၵေႃႈ ၵေႃႉလဵဝ်၊ မိူဝ်ႈတၢႆၵေႃႈ ၵေႃႉလဵဝ်၊ ၵိူတ်ႇမႃးၸွမ်းၵၼ်၊ တၢႆၵေႃႈ တေဢမ်ႇတၢႆၸွမ်းၵၼ်၊ ယဝ်ႉၵေႃႈ တေလႆႈၽိုၵ်းယူႇႁင်းၵူၺ်း။ ၽိုၵ်းယူႇႁင်းၵူၺ်း ဝႃႈၼၼ် ၽိုၵ်းမေႃဝႆႉ မေႃၸုၼ်ႉ မေႃၽႃႈ မေႃဝၢင်း ဢမ်ႇပိုင်ႈဢိင်ၽႂ်တိူဝ်ႉ ၼၼ်ႉၼႃႇ။ ၼႂ်းတူဝ်ၼႂ်းၸႂ်ႁဝ်းၼႆႉ ႁဝ်းတေလႆႈၽိုၵ်း။ ၵမ်းလိုၼ်းသုတ်းမႃးၵေႃႈ တေပဵၼ်ၸိူင်ႉၼၼ်တႄႉၵူၺ်းၼင်ႇၵဝ်ႇ။ ႁဝ်းၸႂ်တိတ်းဢၼ်လႂ်ၵေႃႈ ၽႂ်ၵေႃႈဢမ်ႇၸွႆႈႁဝ်းလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ၵမ်းလိုၼ်းသုတ်းမႃးၼႆႉ တေႃႈၼင်ႇဢၼ်တီႈႁဝ်းႁၵ်ႉမၼ်းပၢၼ်တၢႆၼၼ်ႉ ပေႃးႁူႉလွင်ႈမၼ်းမႃးတႄႉတႄႉၼႆႉ မၼ်းသမ်ႉဢမ်ႇႁၵ်ႉႁဝ်း မၼ်းသမ်ႉၼႄၸၢင်ႈႁဝ်းဝႆႉယူႇသေႇသေႇ ႁဝ်းၵေႃႈယင်းတေလႆႈၸုၼ်ႉ။ တေႃႈၼင်ႇဢၼ်ယူႇဢၼ်သဝ်း ၶိူင်ႈလဵၼ်ႈႁဝ်းၶီႇ တေဢွၼ်မၼ်းၵႂႃႇၼႆႉၼႆၵေႃႈ ပေႃးထိုင်ၾင်ႇႁဝ်း မၼ်းတေလႆႈၸုၼ်ႉၼင်ႇၵဝ်ႇ။ မၼ်းဢမ်ႇမီးဢၼ်လႂ်တီႈပဵၼ်တႄႉမီးတႄႉ။ ၸင်ႇဝႃႈ ပေႃးႁဝ်းပွႆႇၽႃႈဝၢင်းလႆႈၸိူင်ႉၼၼ်ၼၼ်ႉ လွင်ႈတၢင်းႁတ်းႁၢၼ် လွင်ႈတၢင်းၶတ်းၸႂ် လွင်ႈတၢင်းယိူင်းဢၢၼ်း ဢၼ်ဝႃႈၼၼ်ႉ ၵႄႇၵေႃႈၼမ်ဢႃႈ၊ မၼ်းတိုၼ်းတေမီးမႃး၊ မၼ်းတိုၼ်းတေတူဝ်းတွၼ်းမႃး။ လွင်ႈတၢင်းၶိုၼ်ႈယႂ်ႇမႂ်ႇသုင် လွင်ႈတၢင်းတူဝ်းတွၼ်းတြႃးၼၼ်ႉ လွင်ႈတၢင်းပႆႁူႉပႆႁၼ်ၼၼ်ႉၼႆႉၵေႃႈ မၼ်းၵေႃႈတေၼမ်ၶိုၼ်ႈ ယႂ်ႇၶိုၼ်ႈမႃးၼႆႉၵေႃႈ တၢင်းႁတ်းၵေႃႈ မၼ်းၵေႃႈတေဝႆးၶိုၼ်ႈမႃး ယႂ်ႇၶိုၼ်ႈမႃးၼၼ်ႉၼႃႇ။ ၵေႃႈတေလႆႈမီးလွင်ႈတၢင်းႁတ်း မီးလွင်ႈတၢင်းၵူဝ်တၢင်းယၢၼ်ၼၼ်ႉၼႃႇ။ ဢေႃႈ ႁဵတ်းတၢၼ်ႇတြႃးၼႆႉ ပေႃးမၼ်းပွင်ႇၼႆၵေႃႈ မၼ်းၵေႃႈၶႂၢင်ငၢႆႈ။ ဢၼ်လမ်ႇလွင်ႈၼႆႉ ႁဝ်းလူဝ်ႇပွင်ႇ ဢမ်ႇၵႆႉဢဝ်ၼႆၵေႃႈ ႁဝ်းတေလႆႈမီးလွင်ႈတၢင်းႁတ်း။ ဢေႃႈ ပေႃးႁဝ်းယိူၼ်ႉလႆႈၵႂႃႇတႄႉၵေႃႈ ဢမ်ႇပဵၼ်သင်ၼင်ႇၵဝ်ႇ။ ပေႃးႁဝ်းၶၢမ်ႇၵႂႃႇတႄႉၵေႃႈ မၼ်းၵေႃႈလႆႈၼင်ႇၵဝ်ႇ။ သမ်ႉၶိုၼ်းမႃးထတ်းသၢင်တူၺ်း ၼႂ်းတူဝ်ၼႂ်းၸႂ်ဝႃႈ ဢေႃႈ လေႃးၽႁဝ်းၼႆႉ ပဵၼ်ႁိုဝ်ဝႆႉဢေႃႈ၊ မိူဝ်ႈၵူႈပွၵ်ႈၼႆႉ မၼ်းၼမ်၊ မိူဝ်ႈလဵဝ်ၼႆႉ ၸွင်ႇမၼ်းဝဝ်ႁႃႉၼႆ သမ်ႉမႃးထတ်းတူၺ်း။ မၢင်ပွၵ်ႈမၼ်းလၢင်ႉၵႂႃႇ ႁင်းၵူၺ်းမၼ်း ႁဝ်းဢမ်ႇတၼ်းထတ်းတူၺ်းၼင်ႇၵဝ်ႇ။ မၢင်ပွၵ်ႈၼႆႉ မၼ်းၵွႆးၵွႆးလၢင်ႉၼႃႇ၊ မၼ်းၵိုင်ႉၵၢင်ႉလၢင်ႉပႅတ်ႈသဵင်ႈသဵင်ႈ၊ လၢင်ႉၵႂႃႇလွႆးလွႆးၼႃႇ မၢင်ပွၵ်ႈ။ လွင်ႈလေႃးၽ တေႃးသ မေႃးႁ မႃႇၼ။ ပေႃးမႃးႁဵတ်းၵၢၼ်တြႃးယဝ်ႉၼႆ ႁဝ်းသမ်ႉၵႂႃႇ ပေႃးႁမ်ႉတေႃးသယႂ်ႇ လေႃးၽၼမ်ထႅင်ႈ ၶီႈပွင်ႉ ၶီႈဝူၼ်ႇ ၶီႈထႃႉ ၶီႈလႃႇ လူမ်းၵေႃႈပွတ်း ပၢၵ်ႇၵေႃႈၽဵတ်းၼႆတႄႉ မၼ်းဢမ်ႇၸႂ်ႈတြႃး။ မၼ်းၽိတ်းပၵ်းၽိတ်းပိူင်မၼ်းယဝ်ႉ။ ပေႃးႁဝ်းႁဵတ်းၵၢၼ်တြႃး ပေႃးမၼ်းသၢင်ႇထုၵ်ႇ ပေႃးမၼ်းမၢၼ်ႇမႅၼ်ႈၼၼ်ႉ လေႃးၽႁဝ်းၵေႃႈၵႄႇမႃး၊ တေႃးသႁဝ်းၵေႃႈယွမ်းမႃး၊ မေႃးႁဢၼ်ႁဝ်းဢမ်ႇယၢမ်ႈႁူႉၵေႃႈႁူႉမႃး၊ မႃႇၼတိတ်ႉထိဢၼ်ႁဝ်းၽႅၼ်သုင် ၼႆႉၵေႃႈ မၼ်းၵေႃႈၵႄႇမႃး၊ မီးလွင်ႈတၢင်း မီးလွင်ႈတၢင်းတီႈ မေႃၵွမ်ႈၼွမ်းၸူးၼႆႉ မေႃယိူၼ်ႉ။ ပေႃးပဵၼ်ၸိူင်ႉၼႆမႃးၼႆႉ ပွင်ႇဝႃႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ ပွင်ႇဝႃႈ မၼ်းမီးဢၵျူဝ်းမၼ်းၼႆႉ မၼ်းတိုၼ်းႁူႉလႆႈၵမ်းလဵဝ်။ ပေႃးပဵၼ်ၼၼ်ၼႆ ႁဝ်းလူဝ်ႇၵႆႉၵႆႉႁဵတ်းတိၵ်းတိၵ်းၵမ်းၼႆႉ။ ၵွပ်ႈပိူဝ်ႈသင်လႃႇ ပိူင်လူင်မၼ်းၼႆႉ ၼႂ်းၵိလေႇသႃႇ 10 တူဝ်ၼႆႉ မၼ်းတိုၼ်းပႃး လေႃးၽ တေႃးသ မေႃးႁ မႃႇၼ တိတ်ႉထိ ၼႃႇ ဝိၸိၵိတ်ႉသႃႇ ထိၼမိတ်ႉထ ၵုၵ်ႉၵုတ်ႉၸ ႁိရိ ဢေႃးတပ်ႉပ ၼႆႉ မီး 10 တူဝ်ၼႃႇ။ ၼႂ်း 10 တူဝ်ၼႆႉ မၼ်းတေလႆႈၵွႆပႅတ်ႈသဵင်ႈသဵင်ႈၼႃႇ ပေႃးပဵၼ်ရႁၼ်းတႃႇတႄႉ။ ပေႃးဢမ်ႇပဵၼ်ရႁၼ်းတႃႇတႄႉၵေႃႈ လူဝ်ႇၵွႆပႅတ်ႈသွင်တူဝ်ဝႆႉ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ ဢၼ်တီႈႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်းမီးႁဝ်းၼႆႉ ဢၼ်ၼႆႉ တေလႆႈၵွႆပႅတ်ႈသဵင်ႈသဵင်ႈ။ ပေႃးမၼ်းၼင်ႈတြႃးၼႆႉ မၼ်းလူဝ်ႇတေႃႇတိုၵ်းပေႉလႆႈဝႃႈ ဢၼ်ႁဝ်းယုမ်ႇယမ်ဝႃႈ ပဵၼ်ၶႃၵဝ် ပဵၼ်ဢႅဝ်ၵဝ် ပဵၼ်တူဝ်ၵဝ် ၸိူဝ်းၼႆႉ လူဝ်ႇဢဝ်ဢွၵ်ႇ ဢဝ်ဢွၵ်ႇ။ ပေႃးၵဝ်ၸိူဝ်းၼႆႉတူၵ်းၵႂႃႇ ပေႃးႁဝ်းႁတ်းၸုၼ်ႉတူဝ်ၵဝ်ယဝ်ႉၼႆၵေႃႈ ဢတ်ႉတၼႆႉ မၼ်းတေတူၵ်းၵႂႃႇ။ ပေႃးဢတ်ႉတတူၵ်းၵႂႃႇ ဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းၼႆႉၵေႃႈ မၼ်းတေႁၢႆၵႂႃႇ။ မၼ်းၵေႃႈတူၵ်းပဵၼ် ဢရိယႃႇသေႃးတႃႇပၢၼ်ႇၵႂႃႇ။ ၵူၺ်းၵႃႈ ၼႂ်းၵိလေႇသႃႇပႅတ်ႇတူဝ်ၼႆႉ ယင်းတိုၵ်ႉမီးယူႇၼႃႇ။ မေႃးႁ မႃႇၼ တိတ်ႉထိ ၸိူဝ်းၼႆႉ ယင်းတိုၵ်ႉမီးယူႇၼႃႇ ၵိလေႇသႃႇ 10 တူဝ်ၼႆႉ။ ၵူၺ်းၵႃႈ မၼ်းၵေႃႈပဵၼ်တီႈဢၼ်ဝႆႉဝၢင်းၸႂ်လီဝႃႈ မၼ်းပိၵ်ႉၵႂႃႇပႄႇသီႇၽုမ်ႇမီးလႆႈယဝ်ႉၼႆ ၶႅၼ်းလိူဝ်မၼ်းတေဢမ်ႇတူၵ်းလႃးလႃးၼၼ်ႉၼႃႇ။ ပေႃးႁဝ်းႁတ်းႁတ်းၼႆလႄႈ ဢၼ်ၼႆႉႁဝ်းမႃးလဵင်ႉၼႆႉ ပိူၼ်ႈႁွင်ႉဝႃႈ ႁဝ်းမႃးပေႃးသႂ်ႇၵေး ၵေႃႈသႂ်ႇမဵဝ်းၵေးတီႈမၼ်းဝႆးၼိုင်ႈ၊ ပေႃးသူၼ်းၾႆးၼႆၵေႃႈ သူၼ်းၾႆးတီႈမၼ်းၸဵဝ်းဝႆးၼိုင်ႈၼၼ်ႉၼႃႇ။ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉ ပိူင်လူင်မၼ်းၼႆႉၼႆႉ ႁဝ်းလူဝ်ႇဢဝ်ဢတ်ႉတတိတ်ႉထိၼၼ်ႉ တူၵ်းၶၢတ်ႇၼႃႇ ပိူင်လူင်မၼ်း။ ၼႆႉ ၸင်ႇဝႃႈ ဢၼ်ႁဝ်းမႃးၼင်ႈတြႃးၼႆႉ ၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ ဢၼ်ဝႃႈၼၼ်ႉ။ ပေႃးၸဵပ်း ပေႃးတုၵ်ႉၶၵိူတ်ႇမႃးၼႆႉ မၼ်းတေႁၼ် မၼ်းၵႂႃႇတၢင်းပိူၼ်ႈၼၼ်ႉၼႃႇ၊ မၼ်းတေမႃးႁၼ်တင်ႈတႄႇ ၸိၵ်းႁူဝ်တေႃႇပၢႆတိၼ်ၼႆႉၵူၺ်းၼႃႇ၊ ၸႂ်ၼႆႉ ဢႃႇယုင်ႇၼႆႉ မႃးယူႇတီႈၼႆႈၵူၺ်း။ သမ်ႉတေလႆႈၸုၼ်ႉထႅင်ႈၼႃႇ ၵမ်းၼႆႉ ပေႃးႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၶၼ်ႇထႃႇယဝ်ႉၼႆၵေႃႈ ပိူၼ်ႈႁွင်ႉဝႃႈ ဢတ်ႉတတိတ်ႉထိၼႆႉ မၼ်းတေတူၵ်းၵႂႃႇ။ ဝိၸိၵိတ်ႉသႃႇၼႆႉၵေႃႈ တူၵ်းၵႂႃႇ။ မၼ်းၵေႃႈ မိူၼ်ပုထုဇၼ်ႇၼႃႇဝႆႉၼင်ႇၵဝ်ႇ။ ၵေႃႈယင်းတိုၵ်ႉမီးလုၵ်ႈ မီးမေး မီးၽူဝ် မီးၸဝ်ႈ မီးယၢင်ႇလႂ် မီးႁေႃ မီးႁိူၼ်း လူဝ်ႇၵႃႉလူဝ်ႇၶၢႆလႆႈ မူတ်းမူတ်း မိူၼ်ၼင်ႇ ၼၢင်းဝိသႃႇၶႃႇၶဝ် မိူၼ်ၼင်ႇ ၼႃႇထပိၼ်ႇၼိၵသထေးၶဝ် မိူၼ်ၼင်ႇ ၵူၼ်းမိူင်း မိူင်းသႃႇဝတ်ႉထီႇ ယူႇ 50 လၢၼ်ႉ ပိူၼ်ႈၵေႃႈယူႇတၢမ်းပၵတိၶွင်ပိူၼ်ႈၵႂႃႇ။ ၵူၺ်းၵႃႈ ပိူၼ်ႈပဵၼ်သီႇလဝိသုတ်ႉထိ တႃႇၼဝိသုတ်ႉထိဢေႃႈ။ မၼ်းပိူင်ႈၵၼ်ၸိူင်ႉၼႆ မၼ်းႁိူင်းၵိူင်းၵႂႃႇတၢင်းလႂ်ဢႃႈ ယုမ်ႇယမ်ၽြႃးတြႃးသင်ႇၶႃႇၼႆႉ မီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဢႃႈ။ မၼ်းပဵၼ်လွင်ႈတၢင်းယုမ်ႇတီႈဢၼ်ၸႅတ်ႈၸၢင်ႇဢဝ်ဢႃႈ။ လႄႈၵေႃႈ ပိူဝ်ႈၼၼ်ၼႆႉ ပိူင်လူင်မၼ်းတႄႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ဢၼ်လမ်ႇလွင်ႈမၼ်းၼၼ်ႉ ပဝ်ႉမၢႆဢၼ်သုင်သုတ်းၼၼ်ႉ ႁူဝ်ငဝ်ႈပိုင်းမၼ်းၼၼ်ႉ ဢတ်ႉတတိတ်ႉထိၼႆႉ ပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈတီႈသုတ်း။ ၵွပ်ႈပိူဝ်ႈ ဢတ်ႉတတိတ်ႉထိၼႆႉ မၼ်းပဵၼ်ဢၵျွင်းတုၵ်ႉၶ ပဵၼ်ႁဵတ်ႇၶွင်တုၵ်ႉၶ။ တုၵ်ႉၶ တီႈဢၼ်ႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ ႁဵတ်းႁႂ်ႈႁဝ်းမီးလွင်ႈတၢင်းၶီၸႂ်မွင်ၸႂ် မီးၼမ်ႉႁူၼမ်ႉတႃ လႆႈထူပ်းလႆႈၽၢတ်ႇယၢၼ်ၵၼ်ၸိူဝ်းၼႆႉ မၼ်းပဵၼ်ဢတ်ႉတ တႄႇငဝ်ႈသဵင်ႈသဵင်ႈ။ ပေႃးႁဝ်းၵွႆပႅတ်ႈဢတ်ႉတတူဝ်ၼႆႉလႆႈၼႆၵေႃႈ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းတေၵွႆႈၵွႆႈၵွႆလႃႇဝႆႉၼင်ႇၵဝ်ႇ။ ၸင်ႇဝႃႈ ပေႃးၽႂ်ၶႂ်ႈၵွႆလႆႈဝႆးၼႆၵေႃႈ ဢထိထၢၼ်ႇၼႆႉ ယႃႇပေမၼ်းလူႉ။ ႁတ်းၸႂ်တူဝ်းတွၼ်း တူဝ်းတွၼ်း တူဝ်းတွၼ်းၶိုၼ်ႈၼႆႉ မၼ်းၶၢမ်ႇလႆႈၼင်ႇၵဝ်ႇ။ တွၼ်ႈၼင်ႇမၢၵ်ႇႁိၼ်လူင်ၵေႃႈ ပိူၼ်ႈယႃႉတီႈ တီႈယင်းႁၢႆတင်းလွႆၼင်ႇၵဝ်ႇ မၢၵ်ႇႁိၼ်ၼႃႇ။ တူဝ်ႁဝ်းၼႆႉ ယင်းဢမ်ႇၶိုတ်းမၢၵ်ႇႁိၼ်လႄႈ ပေႃးတေဝႃႈ ပေႃးဢဝ်ၶဵင်ႇတႅင်းၵေႃႈ သမ်ႉဢွၵ်ႇလိူတ်ႈယူႇၼင်ႇၵဝ်ႇ၊ ဢဝ်ၽႃႈမိတ်ႈထိူဝ်သမ်ႉ ၶဝ်ႈၼင်ႇၵဝ်ႇလူး။ မၢၵ်ႇႁိၼ်ၼႆႉ လႃႈလီႈၵႂႃႇတႅင်းမၼ်းလႆႈၼႃႇၼၼ်ႉ။ တေဢဝ်မိတ်ႈၵႂႃႇတႅင်းၵေႃႈဢမ်ႇလႆႈ၊ ဢဝ်ၶဵမ်ၵႂႃႇတႅင်း ၶဵမ်ႁၵ်းၼႆႉ၊ မိတ်ႈၵႂႃႇၽၼ်းၵေႃႈ မိတ်ႈဝၢင်းဝႆႉၼင်ႇၵဝ်ႇ။ ပိူၼ်ႈလႆႈဢဝ်ၶိူင်ႈၸၢၵ်ႈတွႆႇမၼ်းလီလီ သင်ႇတူဝ်ႁဝ်းဢဝ်မၢၵ်ႇၸိတ်း ၸုတ်းသႂ်ႇထႅင်ႈၼႆႉၼႃႇ ႁဝ်းလႆႈယိၼ်းယူႇ ပိုင်ႈပိုင်ႈပၢင်ႈပၢင်ႈ။ မၼ်းယင်းလူႉလႅဝ်ၼႃႇ မၢၵ်ႇႁိၼ်ၼႆႉ ၸိၼ်းၸႃးတူၺ်း ဝူၼ်ႉတူၺ်းလီ။ တူဝ်ႁဝ်းၼႆႉ မၼ်းဢူၼ်ႈဢွၼ်ႇ ပေႃးတၼ်းၼႆႉၼႆႉ မၼ်းလူႉလႅဝ်ၸိူင်ႉႁိုဝ်လႃႇ။ ပေႃးတူၺ်းၵႂႃႇတိၵ်းတိၵ်းၼႆႉ မၼ်းတေၶၢမ်ႇလႆႈၵေႃႈဢမ်ႇၸႂ်ႈ။ ၵမ်းလိုၼ်းသုတ်းမႃးၼႆႉၵေႃႈ ႁၢႆၼင်ႇၵဝ်ႇ။ ဢၼ်ၸဵပ်းတုၵ်ႉၶၼႆႉ ႁဝ်းသမ်ႉထၢင်ႇဝႃႈ မၼ်းတေဢမ်ႇႁၢႆပွၵ်ႈ မၼ်းဢမ်ႇၸႂ်ႈ။ လွင်ႈတၢင်းတီႈဢၼ်ႁဝ်းထၢင်ႇဝႃႈ မၼ်းဢမ်ႇႁၢႆၼႆႉ ႁဝ်းမီးလွင်ႈတၢင်းၵႂႃႇယိုတ်းယပ်းၵပ်းမၼ်းၼႃႇ။ မၼ်းပဵၼ်မႃးႁိုင်ယဝ်ႉၼႃႇ။ ႁဝ်းယုမ်ႇယမ်ဝႃႈ ပဵၼ်တူဝ်ႁဝ်း မၼ်းၸဵပ်းဢေႃႈ။ ၵူၺ်းၵႃႈ တွင်းဝႆႉပိူင်လူင်ၼိုင်ႈ ယႃႇပေဢဝ်သတိႁႅင်းပူၼ်ႉ၊ ယႃႇပေၵႂႃႇမၢတ်ႈမၢႆၸွမ်းမၼ်းပူၼ်ႉ။ ဢၼ်မၼ်းၸဵပ်းၵႅၼ်ႇယူႇၼၼ်ႉၼႃႇ မၼ်းပဵၼ်တုၵ်ႉၶၼႃႇ။ ဢၼ်မၼ်းတုၵ်ႉၶၼႆႉ မၼ်းသူင်ႇမႃးတီႈၸႂ်ႁူႉႁဝ်းလူး။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄႉသၼ်ႇၼႆႉ မၼ်းၶၢၼ်ၸႂ်မိူဝ်ႈ ဢၼ်ၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶၼႃႇ။ ၵႂႃႇတတ်းတီႈဢၼ်ႁူႉဝႃႈ မၼ်းပဵၼ်တုၵ်ႉၶၼၼ်ႉၼႃႇ။ ယႃႇပေၵႂႃႇၸွမ်းတတ်းဢၼ်တီႈၸဵပ်းမၼ်းပဵၼ်ယူႇၼၼ်ႉ။ မၢင်ၽဝ်ႇမၢင်ပွၵ်ႈ ႁဝ်းၵႂႃႇၸွမ်းမၼ်းၼႃႇ။ လၢႆးမၼ်းၵေႃႈမီးၼမ်ၼႃႇ၊ ႁဝ်းယၢမ်ႈၽိုၵ်းမၼ်း လၢႆတီႈလၢႆၽၢႆႇလၢႆတၢင်းၵေႃႈ မၢင်ပွၵ်ႈႁဝ်းၵႂႃႇတူၺ်းၸဵပ်း မႃးၸဵပ်းတီႈၼႆႈ မၼ်းသၢင်ႇထုၵ်ႇတီႈၼၼ်ႈ။ ဢၼတ်ႉတၼႆႉ တေဢမ်ႇလႆႈမႃးတီႈၼၼ်ႈ။ ဢၼ်ၸဵပ်းၼႆႉ မၼ်းပဵၼ်ၵၢၼ်မၼ်းၼႃႇ၊ တူၺ်းဢမ်ႇတူၺ်းၵေႃႈ မၼ်းတိုၼ်းႁဵတ်းၵၢၼ်မၼ်းယူႇတီႈၼၼ်ႈ။ ဢၼ်ၸဵပ်း ဢၼ်သႅပ်ႇ ဢၼ်ၵႅၼ်ႇၼၼ်ႉ ၶႂ်ႈၸဵပ်းယဝ်ႉၵေႃႈႁိုဝ် ၶႂ်ႈႁႅင်းယဝ်ႉၵေႃႈႁိုဝ်ၵေႃႈ မၼ်းဢမ်ႇမီးပုၼ်ႈၽွၼ်းထုၵ်ႇလီၵႂႃႇႁူႉ။ မၼ်းႁႅင်းမွၵ်ႈႁိုဝ် မၼ်းယႂ်ႇမွၵ်ႈႁိုဝ် မၼ်းၸဵပ်းယဝ်ႉၼေႃႈ သမ်ႉၵႂႃႇဝူၼ်ႉၸွမ်းၼေႃႈ တိၵ်းတိၵ်းၵေႃႈ မၼ်းတေမီးဢထိပ်ႉပႄႇသင်လႃႇ။ ၸဵပ်း ၸဵပ်းပဵၼ်တုၵ်ႉၶ သမ်ႉဢမ်ႇႁူႉ မၼ်းၵေႃႈတေဢမ်ႇမီးဢထိပ်ႉပႄႇၽွၼ်းလီသင်ဢႃႈ။ သီႇတီႇၸဵပ်းၼႆႉ မၼ်းတိုၼ်းပဵၼ်ၵၢၼ်မၼ်းယူႇယဝ်ႉဢႃႈ။ မၼ်းတိုၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ တိၵ်းတိၵ်းၵၼ်ၼႃႇ။ မၼ်းတိုၼ်းပဵၼ်ၵၢၼ်မၼ်း ႁဵတ်းၵၢၼ်မၼ်းယူႇ တိၵ်းတိၵ်းၵၼ် ဢၼ်ၸဵပ်းဢၼ်သႅပ်ႇ ႁဝ်းသမ်ႉတေၵႂႃႇသူၼ်းၽႆးလႄႈ ပေႃးလိူဝ်မၼ်းၸဵပ်း ႁဝ်းသမ်ႉၵႂႃႇဝႃႈၸဵပ်းထႅင်ႈယဝ်ႉၼႆ ၶႅၼ်းၸဵပ်းထႅင်ႈယဝ်ႉ ႁဝ်းတေဢမ်ႇၶႂ်ႈၶၢမ်ႇလႆႈယဝ်ႉ ပေႃးပဵၼ်ၼၼ် ပေႃးလၢႆးမၼ်းၽိတ်းပိူင်ယဝ်ႉၼႆၵေႃႈ မၼ်းသၢင်ႇထုၵ်ႇယဝ်ႉၼႆၵေႃႈ မၼ်းလိူဝ်ၸႂ် မၼ်းၶမ်မၼ်းၼႃႇ။ ပေႃးမၼ်းၼင်ႈတႃႇပေႃးမႃးၵေႃႈ မၼ်းဝဝ်းၼၼ်ႉၼႃႇ။ ၵွပ်ႈပိူဝ်ႈလၢႆးမၼ်းၸႂ်ႈၼႃႇ။ ဢၼ်ၸဵပ်း ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇယူႇၸိူဝ်းၼၼ်ႉၼၼ်ႉ မၼ်းတိုၼ်းသူင်ႇမႃးတီႈၸႂ်ၵမ်းလဵဝ်ၼေႃႈ။ ဢၼ်မၼ်းၸဵပ်းယူႇတၢင်းတႂ်ႈၼႆႉ ဢၼ်ၸဵပ်းဢၼ်သႅပ်ႇယူႇၼႆႉ မၼ်းၶၢၼ်ၸႂ်ၼႃႇ။ မၼ်းသူင်ႇမႃးတီႈၶၢၼ်ၸႂ်လူး၊ ဢမ်ႇၸႂ်ႈဝႃႈၶႃၸဵပ်းလူး၊ ဢမ်ႇၸႂ်ႈဝႃႈၶႃၼႆႉမီးသူပ်းလႄႈဝႃႈၶႃၸဵပ်းၼႃႇၼၼ်ႉလႄႈ၊ ၶႃၼႆႉတေမေႃႁွင်ႉၵေႃႈဢမ်ႇၸႂ်ႈၼႃႇ။ ၵူၼ်ႈၸဵပ်းၼႆ ၵူၼ်ႈမၼ်းတေႁွင်ႉၵေႃႈဢမ်ႇၸႂ်ႈ။ ဢႅဝ်ၸဵပ်းၼႆ ဢႅဝ်မၼ်းတေႁွင်ႉၵေႃႈဢမ်ႇၸႂ်ႈ၊ ဢႅဝ်မၼ်းၵေႃႈဢမ်ႇမီးသူပ်း၊ ဢႅဝ်မၼ်းၵေႃႈဢမ်ႇႁူႉ၊ ဢႅဝ်မၼ်းၵေႃႈဢမ်ႇမီးၸႂ်။ ဢၼ်ႁူႉဝႃႈမၼ်းၸဵပ်းၼၼ်ႉၼႃႇ ဢၼ်ႁူႉၼၼ်ႉၼႃႇ မၼ်းပဵၼ်ၸႂ်ႁူႉ။ ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇမႃးၼႆၵေႃႈ ႁူႉဝႃႈမၼ်းပဵၼ်တုၵ်ႉၶ၊ ႁူႉဝႃႈမၼ်းၶၢၼ်ၸႂ်။ ဢၼ်ႁူႉဝႃႈမၼ်းပဵၼ်တုၵ်ႉၶ မၼ်းၶၢၼ်ၸႂ်ၼႆႉ ဢမ်ႇဢုပ်ႉပိူင်ႇလႆႈလူး။ ဢၼတ်ႉတ ဢၼတ်ႉတၼႆႉၵေႃႈၼႃႇ တတ်းတီႈဢၼ်ႁူႉၵူၺ်းၼႃႇ၊ တတ်းတီႈဢၼ်ၸႂ်ႁူႉၵူၺ်းၼႃႇ၊ ယႃႇပေၵႂႃႇတတ်းၸွမ်းတီႈမၼ်းႁူႉၼၼ်ႉၼႃႇ။ ၵမ်ႈၼမ်ၼႆႉ ႁဝ်းၵႆႉၵႂႃႇတတ်းၸွမ်းတီႈဢၼ်တူဝ်ၸဵပ်းၼၼ်ႉၼႃႇ။ ၵိလေႇသႃႇၼႆႉ မၼ်းမီးတီႈတူဝ်ၸဵပ်း၊ မၼ်းတိုၼ်းပဵၼ်ၵၢၼ်ၶွင်မၼ်း ႁဵတ်းၵၢၼ်မၼ်းယူႇတိၵ်းတိၵ်းၵူၺ်းၼႃႇ။ ၵိလေႇသႃႇၼႆႉ မၼ်းမီးတီႈႁဵတ်ႇၸဵပ်းၼႃႇ၊ ႁဵတ်ႇတုၵ်ႉၶၼႃႇ။ ႁဵတ်ႇတုၵ်ႉၶပဵၼ်သင်ၼႃႇ။ တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၼိူဝ်ႉၵဝ် ပဵၼ်လုၵ်ႇၵဝ် ဢဵၼ်ၵဝ် ၸိူဝ်းၼႆႉၼႃႇ၊ ဢၼ်ၼၼ်ႉၼႃႇ ပဵၼ်ႁဵတ်ႇမၼ်း ပဵၼ်ဢၵျွင်းမၼ်း ဢဝ်ဢွၵ်ႇသဵင်ႈသဵင်ႈဢႃႈ။ ဢၼ်ၼႆႉ ပေႃးႁဝ်းႁဵတ်းလၢႆးမၼ်းၸပ်းၼႆၼႆႉ မၼ်းၵႂႃႇငၢႆႈငၢႆႈ။ ထိုင်တီႈယဝ်ႉမႃးၼႆႉၵေႃႈ မၼ်းၶမ် မၼ်းပိူင်ႈ မၼ်းပိူင်ႈၵႂႃႇ လွင်ႈဢၼ်တၢင်းႁဝ်းယၢမ်ႈႁဵတ်းမိုတ်ႈၵူၺ်းမႃးၼႆႉ ပေႃးဢမ်ႇၸႂ်ႈ မၼ်းၶမ် မၼ်းၸဵပ်း ၶမ်ဝႆႉ။ ႁဵတ်းၵႂႃႇႁဵတ်းမႃး သမ်ႉထၢင်ႇဝႃႈ ၼိပ်ႉပၢၼ်ႇၼႆႉ မီးၼမ်ႉမီးတူဝ်လႄႈ ပဵၼ်ၵွၼ်ႈၼႆႉ ပဵၼ်သင်ၼႆႉ ၸိူင်ႉၼၼ်ၸိူင်ႉၼႆၵႂႃႇ မၼ်းဢမ်ႇၸႂ်ႈ။ မၼ်းတေပဵၼ်ၼိမိတ်ႈၵႂႃႇသဵင်ႈသဵင်ႈ ပဵၼ်ဢႃႇယုင်ႇမူတ်းမူတ်းၼႃႇ ၵူၼ်းႁဝ်း။ ပေႃးၵႂၢမ်း ပဵၼ်ဢႃႇရူမ်ႇၼႆႉၼႃႇ ၵႂၢမ်းမၢၼ်ႈႁွင်ႉဢႃႇယုင်ႇ မၼ်းပဵၼ်ဢႃႇရူမ်ႇထမ်းၼၼ်ႉၼႃႇ။ ႁွင်ႉဝႃႈ ပေႃးတိုၵ်ႉတိုၵ်ႉၵေႃႈ မၼ်းပဵၼ်ၼိမိတ်ႈၼၼ်ႉၼႃႇ။ ပေႃးသတိႁႃၼိမိတ်ႈ ႁၼ်ၼိမိတ်ႈ လႆႈၼိမိတ်ႈ ပဵၼ်ၼိမိတ်ႈၼၼ်ႉၼႃႇ။ ပေႃးႁၼ်ရုပ်ႈလႆႈရုပ်ႈၵေႃႈ ပဵၼ်ရုပ်ႈၵူၺ်းၼႃႇ။ ပေႃးႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉၼႃႇ။ ပရမတ်ႉၼၼ်ႉဝႃႈၼႆႉ တုၵ်ႉၶတီႈမၼ်းမီးတႄႉ ၼႂ်းၶၼ်ႇထႃႇသီႇၵေႃႈ တေႃႇပၢႆတိၼ်ၼႆႉ တုၵ်ႉၶၼႆႉ ထမ်းမီးႁၼ် ႁၼ်တုၵ်ႉၶတီႈမၼ်းမီးတႄႉ တီႈမၼ်းၵိူတ်ႇၶိုၼ်ႈတီႈတူဝ်တီႈၸႂ်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ထမ်းမီးၵေႃႈႁၼ် ႁၼ်တုၵ်ႉၶတီႈမၼ်းမီးတႄႉၼႆႉ ထမ်းၸႂ်ၵေႃႈႁူႉ ႁူႉဝႃႈတုၵ်ႉၶၼႆႉ တီႈမၼ်းၽုတ်းပေႃႇၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢတ်ႉတသမ်ႉဝႃႈပဵၼ် တူဝ်ၵဝ် ၶႃၵဝ် မိုဝ်းၵဝ် ဢႅဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ႁဝ်းတေလႆႈယူႇၽၢႆႇလႂ်လႃႇ၊ ယူႇၽၢႆႇဢၼတ်ႉတ။ ၽၢႆႇဢတ်ႉတၼႆႉ ယူႇၵေႃႈ မၼ်းတိုၼ်းႁဵတ်းၵၢၼ်ယူႇသေႇသေႇဢႃႈ။ ပေႃးႁဝ်းၵႂႃႇယူႇ မၼ်းၶႅၼ်းၸိူၵ်ႈၼႃႇ။ မၼ်းၵေႃႈဢမ်ႇလူဝ်ႇလႆႈႁိူဝ်ႉႁဵတ်းၵၢၼ်ၼႃႇ၊ မၼ်းၵေႃႈဢီးသေႇသေႇၼွၼ်းၼႆႉ ၼင်ႈၼႆႉ တူၺ်းႁဝ်းလီလီၵူၺ်း။ ၵူၺ်းၵႃႈ ဢၼတ်ႉတၼႆႉ ႁဝ်းတေလႆႈၽိုၵ်းဢဝ်တႄႉတႄႉ၊ တေလႆႈသွၼ် တေလႆႈၽိုၵ်း၊ ၶႂ်ႈဝႃႈ ၶႂ်ႈႁူႉၵေႃႈ ၵေႃႈတေလႆႈၽိုၵ်းၵၼ်လႄႈ တူၺ်းၵႂႃႇ ဝူၼ်ႉဝၢင်းတူၺ်းၵႂႃႇ ဝူၼ်ႉဝၢင်းတူၺ်းၵႂႃႇ တီႈတီႈ ၵေႃႈဢမ်ႇၸႂ်ႈ မၼ်းမီးၶိူင်ႈတႃႇတေၵႂႃႇတႅပ်းတတ်းလႆႈၼၼ်ႉၼႃႇ။ မၼ်းသမ်ႉမီးႁဵတ်ႇ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ႁဵတ်းၵၢၼ်ဝႆႉယူႇသေႇသေႇ 24 ၸူဝ်ႈမူင်းၼႆႉ။ ပေႃးႁဝ်းဢမ်ႇႁၢင်ႈၶိူင်ႈလၢင်ႉၼႃႈႁဝ်းလီလီၼႆႉ မၼ်းႁဵတ်းဝႆႉသေႇသေႇလူး 24 ၸူဝ်ႈမူင်းၼႆႉ။ ပေႃးႁဝ်းဢမ်ႇႁၢင်ႈၶိူင်ႈလီလီၼႆႉ ႁဝ်းတေၵၢၼ်ႉမၼ်း။ တႃႇႁဝ်းတေႁၢင်ႈၶိူင်ႈဢႃႈ ႁဝ်းတူၺ်းမၼ်းလီလီလူးၼႆႉ ႁဝ်းမႃးၼင်ႈမိူဝ်ႈလဵဝ်ၼႆႉ ပေႃးမၼ်းၸဵပ်းမၼ်းၵႅၼ်ႇမႃးၵေႃႈ ၵဝ်ၼႆႉပေႃႇမႃး မၼ်းၼၼ်ႉ မၼ်းပဵၼ်ထုင်းသၢမ် မၼ်းတိုၼ်းပဵၼ်ယူႇသေႇသေႇ။ ၵမ်းၼႆႉ ႁဝ်းသမ်ႉၶတ်းမၼ်းၼႃႇ ၵမ်းၼႆႉ ဢမ်ႇၸႂ်ႈၵဝ် ၽုတ်းပေႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်း ဢမ်ႇၸႂ်ႈၸဵပ်းၵဝ်။ ဢၼ်ၼႆႉ ႁဝ်းၵေႃႈမီးၼႃႈတီႈပုၼ်ႈၽွၼ်း တႃႇတေႁၼ်တေဝူၼ်ႉ ဢၼ်ၼႆႉတိၵ်းတိၵ်းၵူၺ်း။ လိူဝ်သေၼႆႉၵေႃႈ ဢမ်ႇလူဝ်ႇၵႂႃႇဝူၼ်ႉသင်ၼမ်ဢႃႈ။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း၊ ဢၼ်ႁဝ်းႁၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ် ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။